တြႃးႁူဝ် ဢၼ်ႇတရၢႆးႁႅင်ႇၵၢၼ်ႁၢမ်ႈတႃႇၼ ႁၢမ်ႈၾင်းထမ်း ႁၢင်ႈၼင်ႈပတိပတ်ႉ ႁေႃးဝႆႉမိူဝ်ႈဝၼ်းထီႉ 22 လိူၼ် 8 ပီ 2017။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းၶဝ် ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼူပ်ႉလူင်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်တတ်းထိုင်။ ႁႃသင် ႁႃတုၵ်ႉၶ၊ ႁၼ်သင် ႁၼ်ႁဵတ်ႇႁၢၵ်ႈဢၵျွင်းတုၵ်ႉၶ၊ တတ်းသင်ၼႆ တတ်းဢတ်ႉတ၊ ထိုင်သင် ထိုင်ၵႂႃႇတီႈ ဢမ်ႇၵိူတ်ႇဢမ်ႇတၢႆၼႆႉ ပွင်ႇဝႃႈ ႁႃႁၼ်တတ်းထိုင်။ ၵွၼ်ႇတၢင်းသုတ်းၼႆႉ ႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ၊ တၢင်ႇႁႂ်ႈမၼ်းသုင်သုင် ယဝ်ႉၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယဝ်ႉၵေႃႈ ယႃႇပေယွၼ်ႇပူၼ်ႉ။ ဢဝ်မိုဝ်းသွင်ၶွၼ်တၢင်ႇတၵ်း လပ်းႁူၼိူဝ်ႉ ပိုတ်ႇႁူပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆႉ မၼ်းပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃတႅပ်းတတ်းပဵၼ်ဢၼတ်ႉတလႆႈ။ မိူၼ်ၼင်ႇ သဵင်တီႈဢၼ်ႁဝ်းၶႂ်ႈ ဢၼ်ႁဝ်းလႆႈယိၼ်းယူႇၼၼ်ႉၵေႃႈၼႆႉ သဵင်လုၵ်ႈဢွၼ်ႇၼႆႉသင် သဵင်ၼူၵ်ႉ သဵင်ၵႃ သဵင်ၵႃး သဵင်လူမ်း သဵင်ဢၼ်လႂ်သေလွင်ႈလွင်ႈၼႆႉ တီႈဢၼ်ႁဝ်းလႆႈထွမ်ႇယိၼ်းမႃးၼၼ်ႉ ၶႂ်ႈယိၼ်းၼႃႇ ဢမ်ႇၶႂ်ႈယိၼ်းၼႆႉ ယႃႇပေႁႂ်ႈမၼ်းမီး။ မၼ်းၵေႃႈပဵၼ်သၽေႃးသဵင်မႃးလၢႆ ဢမ်ႇမီးသင် ႁႂ်ႈႁဝ်းပွႆႇဝၢင်းပဵၼ်ဢၼတ်ႉတလႆႈ။ မိူၼ်ၼင်ႇႁၢင်ႈ တီႈဢၼ်ႁဝ်းႁၼ်ၼၼ်ႉၼႆႉၵေႃႈ ႁၢင်ႈလီ ႁၢင်ႈၸႃႉ ယႃႇပေႁႂ်ႈမၼ်းမီး။ ပေႃးႁၢင်ႈလီၼႆႉပဵၼ်လေႃးၽ ပေႃးႁၢင်ႈၸႃႉၼႆႉပဵၼ်တေႃးသ။ ၸွင်ႇတေဝႃႈ လေႃးၽၼၼ်ႉၵေႃႈဢမ်ႇမၼ်ႈၵိုမ်း တေႃးသၼၼ်ႉၵေႃႈဢမ်ႇမၼ်ႈၵိုမ်း။ ၵွပ်ႈဝႃႈ လေႃးၽ ပေႃးလႆႈယဝ်ႉ ၶႂ်ႈလႆႈထႅင်ႈ လႆႈယဝ်ႉၵေႃႈ ဢမ်ႇမေႃပေႃးၼႆႉ ပေႃးဢမ်ႇလႆႈမိူၼ်ၸႂ် ဢမ်ႇၵိူတ်ႇပဵၼ်တေႃးသ။ ၸွင်ႇတေဝႃႈ ႁၢင်ႈဢၼ်တီႈႁဝ်းႁၼ်ၼၼ်ႉ ဢၼ်ႁဝ်းၶႂ်ႈလႆႈမႃးၼၼ်ႉ ပေႃးႁဝ်းဢမ်ႇလႆႈပဵၼ်တေႃး ပေႃးႁဝ်းဢမ်ႇလႆႈမိူၼ်ၸႂ်ႁဝ်းၼႆၵေႃႈ ပဵၼ်တေႃးသ။ ဢၢႆလူမ် တီႈဢၼ်ႁဝ်းလႆႈလူမ်ယူႇၼၼ်ႉၵေႃႈ မဵၼ်ၼႃႇ ႁွမ်ၼႃႇၼႆ ယႃႇပေႁႂ်ႈမၼ်းမီး။ ပေႃးဝႃႈမဵၼ်ၼႃႇၼႆ ပဵၼ်တေႃးသ၊ ပေႃးဝႃႈပဵၼ်ႁွမ်ၼႃႇ သမ်ႉပဵၼ်လေႃးၽ။ ပေႃးပဵၼ်လေႃးၽယဝ်ႉ ၶႂ်ႈလႆႈ၊ ပေႃးလႆႈယဝ်ႉ ဢမ်ႇလႆႈၼင်ႇၸႂ် ဢမ်ႇမိူၼ်ၸႂ်ႁဝ်းၼႆ ႁႂ်ႈမၼ်းၵိူတ်ႇပဵၼ်တေႃးသ။ ယူႇလၢႆလၢႆ လေႃးၽၼၼ်ႉၵေႃႈ မၼ်ႈၵိုမ်း။ တေႃးသၼၼ်ႉၵေႃႈ မိူၼ်ၼင်ႇၼၼ်ၼႆႉ ႁဝ်းမႃးဝူၼ်ႉတႄႉ ဢၢႆ မိူၼ်ၼင်ႇႁဝ်းၵႂႃႇၶဝ်ႈႁွင်ႈသူမ်ႈ ၶဝ်ႈလုၵ်းသူမ်ႈၼႆႉ။ မိူၼ်ၼင်ႇပိူၼ်ႈၶဝ်ႈမႃးမႂ်ႇမႂ်ႇၼႆႉ ပေႃးၶဝ်ၶဝ်ႈ ႁဝ်းသမ်ႉဝႃႈမဵၼ် ၶီႈပိူၼ်ႈၼႆႉ ၶီႈမၼ်းမဵၼ်ၼႃႇ တူတ်းမၼ်းမဵၼ်ၼႃႇ။ တွၼ်ႈၼင်ႇတူဝ်ၸဝ်ႈၵဝ်ႇ ပေႃးၵႂႃႇၼင်ႈၶီႈယူႇ သမ်ႉမဵၼ်ၼႃႇ ယူႇလၢႆလႄႈ ၵမ်ႈၼမ်ၼမ်ၼႆႉ ႁဝ်းတေႁႃတၢင်းၽိတ်းပိူၼ်ႈတိၵ်းတိၵ်း၊ တၢင်းၽိတ်းတူဝ်ၸဝ်ႈၵဝ်ႇၼႆႉ ဢမ်ႇႁၼ်၊ ႁၼ်တၢင်းၽိတ်းပိူၼ်ႈတိၵ်းတိၵ်း။ ဢၼ်ၼႆႉ ၵပ်းၵၢႆႇလူၺ်ႈသဵင် လူၺ်ႈဢၢႆ ဢၢႆႁွမ်ဢၢႆမဵၼ်။ မိူၼ်ၼင်ႇသူပ်းႁဝ်းၵေႃႈ မိူၼ်ၵၼ်ၼႆႉ ဝၢၼ်ၼႃႇ ဢမ်ႇဝၢၼ်ၼႃႇ လီၵိၼ်ၼႃႇ ဢမ်ႇလီၵိၼ်ၼႃႇၼႆၵေႃႈ ယႃႇပေႁႂ်ႈမၼ်းမီး။ ပေႃးဝႃႈလီၵိၼ်ၼႃႇၼႆ ႁႂ်ႈႁဝ်းၵိၼ်ယူႇၵူႈဝၼ်းဝၼ်းၼႆၵေႃႈ မၼ်းၵေႃႈဢမ်ႇလႆႈမၼ်းၵေႃႈ။ ၵိၼ်ၽၵ်းၵဝ်ႇၽၵ်းဢၼ်လဵဝ်ဢၼ်လဵဝ်ယူႇၵူႈဝၼ်းဝၼ်းၼႆၵေႃႈ မေႃဢိမ်ႇ။ ဢၼ်တီႈႁဝ်းဢမ်ႇၸႂ်ႈၵိၼ်ၼႆ ပေႃးႁဝ်းၽိုၵ်းၵိၼ်တိၵ်းတိၵ်းၵေႃႈ သမ်ႉမေႃၸႂ်ႈၵိၼ်မႃး။ ၸွင်ႇတေဝႃႈ ဢၼ်ႁဝ်းၵိၼ်ၼၼ်ႉၵေႃႈ ၸႂ်ႈၵိၼ်ၼႃႇ ဢမ်ႇၸႂ်ႈၵိၼ်ၼႃႇၼႆ ယႃႇပေႁႂ်ႈမၼ်းမီး ဝၢင်းပဵၼ်ဢၼတ်ႉတလႆႈ။ မၼ်းၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်ၼႆ။ ၵေႃႈၼႆ မိူၼ်ၼင်ႇတူဝ်ႁဝ်းၵေႃႈမိူၼ်ၵၼ်၊ ၶူဝ်းႁၢင်ႈၸႃႉ ၶူဝ်းႁၢင်ႈလီၼႆႉ ယႃႇပေႁႂ်ႈမၼ်းမီး။ ပေႃးဝႃႈႁၢင်ႈလီၶႂ်ႈလႆႈ ပေႃးဢမ်ႇလႆႈ သမ်ႉပဵၼ်တုၵ်ႉၶ ပဵၼ်တေႃးသ။ ၵမ်းၼႆႉ ၶူဝ်းႁၢင်ႈၸႃႉ ႁဝ်းသမ်ႉဢမ်ႇၶႂ်ႈလႆႈ ႁဝ်းသမ်ႉဢမ်ႇၶႂ်ႈသႂ်ႇ။ ၵမ်းၼႆႉ ပေႃးၽိုၵ်းသႂ်ႇယူႇတိၵ်းတိၵ်းၼႆၵေႃႈ သမ်ႉၸိူၵ်ႈမႃး မိူၼ်ၵဝ်ႇ ၶူဝ်းႁၢင်ႈၸႃႉၼၼ်ႉၵေႃႈ ၸွင်ႇတေဝႃႈ ႁၢင်ႈၸႃႉၼၼ်ႉၵေႃႈ ယႃႇပေႁႂ်ႈမၼ်းမီး၊ ႁၢင်ႈလီၼၼ်ႉၵေႃႈ ယႃႇပေႁႂ်ႈမၼ်းမီး။ မၢင်ပွၵ်ႈ ႁဝ်းလႆႈၼုင်ႈဝႃႈ ႁဝ်းႁၢင်ႈလီ ပိူၼ်ႈသမ်ႉႁၼ်ဝႃႈ ႁၢင်ႈၸႃႉ မိူၼ်ၵဝ်ႇ ယူႇလၢႆလႄႈ။ ဢၼ်ႁၢင်ႈလီၼႆႉ မၼ်းမီးတီႈၸိူၵ်ႈတႃၵူၺ်းဝႃႈ၊ ၸိူၵ်ႈတႃၽႂ်တႃမၼ်းၵူၺ်းဝႃႈ။ ႁဝ်းဝႃႈႁၢင်ႈလီ ပိူၼ်ႈသမ်ႉဝႃႈႁၢင်ႈၸႃႉ၊ ပေႃးႁဝ်းဝႃႈႁၢင်ႈၸႃႉၼႆ ပိူၼ်ႈသမ်ႉဝႃႈႁၢင်ႈလီၼႆ။ ၸွင်ႇတေလႃႈ ဢၼ်ႁၢင်ႈၸႃႉလႄႈ ဢၼ်ႁၢင်ႈလီၼၼ်ႉ ယႃႇပေႁႂ်ႈမၼ်းမီးၼႆဝႃႈ။ သိူဝ်ႈၶူဝ်းၼုင်ႈႁဝ်းၼၼ်ႉၵေႃႈ မိူၼ်ၼင်ႇၸႂ်ႁဝ်းၼႆႉၵေႃႈ ၸိူၵ်ႈၸႂ်ၼႃႇ ဢမ်ႇၸိူၵ်ႈၸႂ်ၼႃႇၼႆၵေႃႈ ယႃႇပေႁႂ်ႈမၼ်းမီး။ ပေႃးၸိူၵ်ႈၸႂ်ၼႃႇ ပဵၼ်လေႃးၽ၊ ပေႃးဢမ်ႇၸိူၵ်ႈၸႂ် သမ်ႉပဵၼ်တေႃးသ။ တီႈတႄႉပဵၼ်သမုတယသဵတ်ႈၸႃႇ မူတ်းမူတ်းသဵင်ႈသဵင်ႈ ၼႂ်းလေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉ။ လေႃးၽၶႂ်ႈလႆႈ တေႃးသ ပေႃးဢမ်ႇလႆႈ သမ်ႉပဵၼ်တေႃးသ။ မေႃးႁ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်တေလႆႈမႃးပဵၼ်ၶွင်တူဝ်ၸဝ်ႈၵဝ်ႇ။ မႃႇၼ တိတ်ႉထိ ယုမ်ႇယမ်ဝႃႈ ဢီႈသင်ၵေႃႈ ပဵၼ်ၵဝ်ႁဵတ်းသဵင်ႈသဵင်ႈ၊ ပေႃးဢမ်ႇမီးၵဝ် မၼ်းဢမ်ႇယဝ်ႉၼႆ။ ဢၼ်ၼႆႉ မၼ်းဢွၵ်ႇတီႈပဵၼ်သမုတယသဵတ်ႈၸႃႇသဵင်ႈသဵင်ႈ။ ၸွင်ႇတေဝႃႈ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၵေႃႈ ၶႂ်ႈယိၼ်းလႄႈ ဢမ်ႇၶႂ်ႈယိၼ်းၼၼ်ႉ ယႃႇပေႁႂ်ႈမၼ်းမီး၊ ယႃႇႁႂ်ႈမၼ်းပဵၼ်တၼ်ႇႁႃႇ၊ ယႃႇပေႁႂ်ႈမၼ်းပဵၼ်တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ။ ဢၼ်ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉၼႆႉ မၼ်းပဵၼ်လေႃးၽ တေႃးသ မေႃးႁ မႃႇၼ တိတ်ႉထိ ၵမ်းလဵဝ်။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ၵမ်းလဵဝ်။ ပေႃးႁဝ်းမေႃဝူၼ်ႉ ပေႃးၺၢၼ်ႇပိင်ႇၺႃႇႁဝ်း ၽႂ်းၽၢႆၼႆၵေႃႈ သဵင်တီႈဢၼ်ႁဝ်းလႆႈထွမ်ႇယူႇၼၼ်ႉၵေႃႈ ႁဝ်းၵေႃႈမေႃဢွၵ်ႇလႆႈယူႇ ပေႃးႁဝ်းတႅပ်းတတ်းလႆႈ။ ပေႃးႁဝ်းဢမ်ႇမီးပိင်ႇၺႃႇၽႂ်းၽၢႆၼႆတႄႉၵေႃႈ ၶႂ်ႈယၢပ်ႇယူႇ။ မိူၼ်ၼင်ႇၵူၼ်းႁူၼူၵ်ႇၵူၺ်းမႃးၵေႃႈ ထွမ်ႇတၢင်းသၢႆႉဢွၵ်ႇတၢင်းၶႂႃ ထွမ်ႇတၢင်းၶႂႃဢွၵ်ႇတၢင်းသၢႆႉၼႆႉ မၼ်းၵေႃႈဢမ်ႇမီးၽွၼ်းလီသင်ယူႇလၢႆၸဝ်ႈဝႃႈ။ ထွမ်ႇၵႂႃႇၸွမ်း ဢဝ်ပိင်ႇၺႃႇဝူၼ်ႉၵႂႃႇၸွမ်း ပိုတ်ႇမၼေႃးဝိၺ်ႇၺၢၼ်ႇၵႂႃႇၸွမ်းၼႆ ၵမ်းလဵဝ်ၵၼ်ၼႆ ႁဝ်းတေမီးတၢင်းႁူႉ ၼမ်တၢင်းႁၼ်ၵႂၢင်ႈ။ ႁဝ်းလူဝ်ႇလႆႈပိုတ်ႇၵႂၢင်ႈၵႂၢင်ႈ မိူၼ်ၼင်ႇၶဵတ်ႇယူႇၼႂ်းၼမ်ႉဝေႃႇ မၼ်းၵေႃႈထၢင်ႇဝႃႈ ၼမ်ႉဝေႃႇမၼ်းၼၼ်ႉ မၼ်းၵႂၢင်ႈၼႃႇယဝ်ႉၼႆ။ ဢၼ်ၵႂၢင်ႈလိူဝ်သေၼမ်ႉဝေႃႇၼႆႉ ဢမ်ႇမီးသင်ထႅင်ႈယဝ်ႉၼႆ။ ၵမ်းၼိုင်ႈ ဝၼ်းၸဝ်ႉၸဝ်ႉမႃးၼႆ ၼမ်ႉသမ်ႉထူမ်ႈ၊ ပေႃးၼမ်ႉထူမ်ႈမႃးယဝ်ႉၼႆ ၼမ်ႉဝေႃႇသမ်ႉတႅၵ်ႇ။ ပေႃးတႅၵ်ႇယဝ်ႉၼႆ သမ်ႉ ဢူဝ်ႈ တီႈတႄႉတႄႉမၼ်း ၼမ်ႉဝေႃႇၼႆႉ ဢမ်ႇၵႂၢင်ႈလူင်၊ ဢၼ်ၵႂၢင်ႈလိူဝ်ၼမ်ႉဝေႃႇၼႆႉ ယင်းမီးတင်းၼမ်ၼႆ တႅၵ်ႇပဵၼ်မႄႈၼမ်ႉမႃး ယူႇလၢႆလႄႈ ႁဝ်းလူဝ်ႇလႆႈပိုတ်ႇႁူၵႂၢင်ႈၵႂၢင်ႈ ၶဝ်ႈၸႂ်လီလီၼႆႉ ဢဝ်ဢိတ်းဢိတ်းၼႆႉ ႁႂ်ႈၶဝ်ႈၸႂ်လီလီ ယဝ်ႉၵေႃႈ လူင်းမိုဝ်းပတိပတ်ႉၼမ်ၼမ်ၼႆႉ ႁဝ်းတေလႆႈၽွၼ်းလီၼမ်ၼမ်။ မိူဝ်ႈၼၼ်ႉ ႁၢင်ႈတီႈႁဝ်းႁၼ်ယူႇၼၼ်ႉၵေႃႈ ၶႂ်ႈႁၼ်လႄႈ ဢမ်ႇၶႂ်ႈႁၼ်ၼၼ်ႉ ယႃႇပေႁႂ်ႈမၼ်းမီးဝႃႈ၊ ယႃႇပေႁႂ်ႈမၼ်းပဵၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆဝႃႈ။ ႁဝ်းႁၼ်သင်ၵေႃႈယဝ်ႉ မၢၵ်ႇတႃႁဝ်းၼၼ်ႉ မိူၼ်ၼင်ႇႁူႁဝ်းၼၼ်ႉ ပေႃးႁဝ်းဢမ်ႇမေႃထွမ်ႇၼႆၵေႃႈ ၸၢင်ႈပဵၼ်ဢၵုသူဝ်ႇ၊ ပေႃးႁဝ်းမေႃထွမ်ႇၼႆၵေႃႈ ၸၢင်ႈပဵၼ်ၵုသူဝ်ႇယူႇ။ ဢၼ်ဝႃႈ ဢၵုသူဝ်ႇၼႆႉၼႃႇ ဢၼ်ႁဝ်းဢမ်ႇၶႂ်ႈထွမ်ႇၶႂ်ႈယိၼ်း ဢၼ်သဵင်ၶႅင် မၢင်ပွၵ်ႈၵမ်းၸႂ်ယူႇ သဵင်မၼ်းၸႂ်ၼႆႉ သဵင်တီႈမၼ်းမႃးတုမ်ႉတိူဝ်ႉၼႂ်းႁူၼၼ်ႉၼႆႉ ဢၼ်ႁဝ်းဢမ်ႇၶႂ်ႈထွမ်ႇ ဢၼ်ႁဝ်းၶႂ်ႈထွမ်ႇယူႇၼၼ်ႉလႄႈသင်ၼႆႉ မၼ်းၵေႃႈ ယႃႇပေႁႂ်ႈမၼ်းပဵၼ်တၼ်ႁႃ ဢၼ်ၶႂ်ႈထွမ်ႇလႄႈ ဢမ်ႇၶႂ်ႈထွမ်ႇၼၼ်ႉၼႃႇ ယႃႇပေႁႂ်ႈမၼ်းမီး ယႃႇပေႁႂ်ႈမၼ်းပဵၼ်တၼ်ႁႃ။ ပေႃးဝႃႈၶႂ်ႈထွမ်ႇယဝ်ႉၼႆ ၼႆႉပွင်ႇဝႃႈပဵၼ်လေႃးၽ ၸိူၵ်ႈၸႂ် ၸိူၵ်ႈသုၶဝေႇတၼႃႇ။ ပေႃးပိူၼ်ႈမႃးဝႃႈယၢင်ႇတုမ်ႉတိူဝ်ႉၼိုင်ႈဢိတ်းၼိုင်ႈဢေႇၼႆၵေႃႈ ဢမ်ႇၸိူၵ်ႈ။ ဢၼ်ၼႂ်းႁူၼႆႉၵေႃႈ ပေႃးဢမ်ႇမေႃထွမ်ႇၵေႃႈ ၸၢင်ႈပဵၼ်ဢပျတ်ႈယွၼ်ႉမၼ်းဝႃႈ။ ပေႃးထွမ်ႇမႃးသမ်ႉၸိူၵ်ႈယူႇ သမ်ႉၶႂ်ႈထွမ်ႇၵူႈဝၼ်းဝၼ်းယူႇ ပေႃးဢမ်ႇလႆႈထွမ်ႇမႃးဢမ်ႇယဝ်ႉၼႆၵေႃႈ ဢၼ်ၼႆႉၵေႃႈ သမ်ႉပဵၼ်လေႃးၽမႃးၵေႃႈ သမ်ႉပဵၼ်ဢပျတ်ႈယူႇ။ ယူႇလၢႆလၢႆ မၼ်းၵေႃႈပဵၼ်သဵင်မႃးလၢႆၼႆႉ ၶိုဝ်းႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ မိူၼ်ၼင်ႇမၢၵ်ႇတႃႁဝ်းၼႆႉၵေႃႈ ၶႂ်ႈႁၼ်လႄႈ ဢမ်ႇၶႂ်ႈႁၼ်ၼၼ်ႉ ယႃႇပေႁႂ်ႈမၼ်းမီး။ ၶႂ်ႈႁၼ် ဢမ်ႇၶႂ်ႈႁၼ်ၼၼ်ႉ မၼ်းပဵၼ်ႁၢင်ႈမႃးလၢႆ ယႃႇပေႁႂ်ႈမၼ်းပဵၼ်တၼ်ႁႃ တၼ်ႁႃ ၵႂၢမ်းၶႂ်ႈယၢၵ်ႇ ၶႂ်ႈလႆႈ ၶႂ်ႈပဵၼ်ၼႆဝႃႈ။ မိူၼ်ၼင်ႇႁဝ်းတူၺ်းပိူၼ်ႈၼႆလႄႈ မိူၼ်မၢၵ်ႇတႃႁဝ်း ႁဝ်းႁၼ်ပိူၼ်ႈႁၢင်ႈလီ ႁဝ်းၵေႃႈၶႂ်ႈႁၢင်ႈလီ၊ ႁၼ်ပိူၼ်ႈမီးငိုၼ်း ႁဝ်းၵေႃႈၶႂ်ႈမီးငိုၼ်း၊ ႁၼ်ပိူၼ်ႈမီးၶမ်း ႁဝ်းၵေႃႈၶႂ်ႈမီးၶမ်း၊ ႁၼ်ပိူၼ်ႈၼုင်ႈသိူဝ်ႈၶူဝ်းႁၢင်ႈလီၼႆ ႁဝ်းၵေႃႈၶႂ်ႈၼုင်ႈၶႂ်ႈယွင်ႈမိူၼ်ပိူၼ်ႈ၊ ႁၼ်ပိူၼ်ႈယူႇႁိူၼ်းလီၼႆ ႁဝ်းၵေႃႈၶႂ်ႈယူႇႁိူၼ်းလီ၊ ႁၼ်ပိူၼ်ႈမီးႁႆႈမီးသူၼ်မီးၼႃးလီ ႁဝ်းၵေႃႈၶႂ်ႈမီးႁႆႈမီးသူၼ်မီးၼႃးလီၼင်ႇၵဝ်ႇၼႆ။ သင်ဝႃႈႁဝ်းမီးငိုၼ်းတႄႉၵေႃႈ ႁဵတ်းၵႂႃႇၵေႃႈဢမ်ႇပဵၼ်သင်။ ၵႃႈၼႆႉ ပေႃးႁဝ်းဢမ်ႇမီးယဝ်ႉၼႆ ႁဝ်းသမ်ႉၵႃႈဝႃႈၵႃႈပဵၼ် ႁဵတ်းၵႂႃႇ တၢမ်လေႃးၽတူဝ်ၸဝ်ႈၵဝ်ႇ တၢမ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ၼင်ႇႁိုဝ်မၼ်းတေႁၢင်ႈလီမိူၼ်ပိူၼ်ႈ ႁိူၼ်းႁဝ်းၼၼ်ႉ တူဝ်ႁဝ်းၼၼ်ႉ ၼႃႈတႃႁဝ်းၼၼ်ႉၼႆ။ ၵႃႈၼႆႉ ပေႃးႁဝ်းႁဵတ်းၵႂႃႇယဝ်ႉၼႆ ပေႃးႁဝ်းမီးငိုၼ်းၼႆ ႁဝ်းႁဵတ်းၵႂႃႇတႄႉၵေႃႈလီယူႇ၊ ပေႃးႁဝ်းဢမ်ႇမီးငိုၼ်းၼႆ ႁဝ်းပဵၼ်တၢင်းတုၵ်ႉၶ လူဝ်ႇယိမ်ၽိတ်း လူဝ်ႇယိမ်ပီႈတၢင်းၼႆႉ ၼွင်ႉတၢင်းၼႆႉ ယိမ်ၵေႃႉၼႆႉ ယိမ်ၵေႃႉၼႃႈၼႆ။ ပေႃးႁဝ်းဢမ်ႇလႆႈမိူၼ်ၸႂ်ႁဝ်းၼႆ သမ်ႉၵိူတ်ႇတေႃးသ မၼ်းပဵၼ်ၸိူင်ႉၼႆ။ ပေႃးလႆႈၼႆသမ်ႉ ပေႃးလႆႈယဝ်ႉ သမ်ႉၶႂ်ႈလႆႈထႅင်ႈၼႆၵေႃႈ သမ်ႉပဵၼ်လေႃးၽယူႇလၢႆလႄႈ။ တႃႁဝ်းၼႆႉၵေႃႈ မၢင်ပွၵ်ႈပွၵ်ႈၼႆႉ ပေႃးႁဝ်းဢမ်ႇမေႃႁၢမ်ႈယုတ်းလႆႈၼႆၵေႃႈ မိူၼ်ၼင်ႇၸဝ်ႈဝႃႈမႃးသေႇသေႇဝႃႈ ႁႂ်ႈပေႃးယူႇပေႃးၵိၼ် ပိူၼ်ႈယူႇလႆႈယူႇ ပိူၼ်ႈလူႇလႆႈလူႇ ပိူၼ်ႈတၢၼ်းလႆႈတၢၼ်းၼႆႉ ပိူၼ်ႈၵိၼ်သင်ၵေႃႈ ႁဝ်းလႆႈၵိၼ်ၼၼ်ႉၼႆႉ ႁဝ်းဢမ်ႇမီးၼီႈ ႁဝ်းဢမ်ႇထုၵ်ႇၼီႈထုၵ်ႇသိၼ်ပိူၼ်ႈၼႆႉ ဢၼ်ၼႆႉႁဝ်းယူႇၼႆႉ ႁဝ်းတေပျေႃႇ။ ပေႃးႁဝ်းမီးၼီႈမီးသိၼ် ထုၵ်ႇၼီႈထုၵ်ႇသိၼ်ပိူၼ်ႈၼႆႉ ႁဝ်းတေတုၵ်ႉၶ ႁဝ်းတေမႆႈၸႂ် ၼၼ်ႉတေပဵၼ်ႁဵတ်းႁႂ်ႈႁဝ်းပဵၼ်တုၵ်ႉၶလႆႈ။ ယူႇလၢႆလႄႈ မၢၵ်ႇတႃႁဝ်းၼၼ်ႉၵေႃႈ ပေႃးႁဝ်းဢမ်ႇမေႃတူၺ်းၼႆၵေႃႈ ၸၢင်ႈပဵၼ်ၽေးပဵၼ်ၽႆးယွၼ်ႉႁဝ်း ယူႇလၢႆလႄႈ။ ႁၢင်ႈတီႈဢၼ်ႁဝ်းႁၼ်ယူႇၼၼ်ႉၵေႃႈ ႁၢင်ႈၸႃႉလႄႈႁၢင်ႈလီၼၼ်ႉ ယႃႇပေႁႂ်ႈမၼ်းမီး။ ပေႃးႁၢင်ႈလီၶႂ်ႈလႆႈ ပေႃးၶႂ်ႈလႆႈပဵၼ်လေႃးၽ ပေႃးဢမ်ႇႁၢင်ႈလီ မိူၼ်ၼင်ႇႁဝ်းတူၺ်းႁိူၼ်းပိူၼ်ႈ ႁဝ်းဢမ်ႇႁၢင်ႈလီ ႁဝ်းသမ်ႉၸိူၵ်ႈ။ ၵႃႈၼႆႉ ႁဝ်းသမ်ႉမႃးတူၺ်းႁိူၼ်းႁဝ်း ႁၢင်ႈၸႃႉ ႁဝ်းသမ်ႉပဵၼ်တေႃးသ ႁဝ်းသမ်ႉၸိူၵ်ႈ ႁဝ်းသမ်ႉၶႂ်ႈလႆႈႁၢင်ႈလီၼၼ်ႉ ယႃႇပေႁႂ်ႈမၼ်းမီးဝႃႈ လူဝ်ႇတူၺ်းထူင်တူဝ်ၸဝ်ႈၵဝ်ႇ တူၺ်းၼႂ်းထူင်တူဝ်ၸဝ်ႈၵဝ်ႇဝႃႈ ပေႉႁဵတ်းလႆႈယူႇႁႃႉၼႆ ပေႃးပေႉႁဵတ်းလႆႈၵေႃႈ ႁဵတ်းၵႂႃႇၼႆ။ မိူၼ်ၼင်ႇႁႆႈၼႃးသူၼ်ၵေႃႈယဝ်ႉ မိူၼ်ယၢင်ႇၵေႃႈလီၼႆ ႁဝ်းလူဝ်ႇမေႃယူႇ ထႃႇၼတီႈသုင်ၵူၼ်း ယႃႇပေၵႂႃႇၶႂ်ႈပိူၼ်ႈၼႆ။ ပေႃးႁဝ်းတတ်းပဵၼ်ဢၼတ်ႉတၼႆၵေႃႈ သိူဝ်းသႃႇၸႂ်ယဝ်ႉ။ ၵွပ်ႈပိူဝ်ႈဝႃႈ ႁဝ်းၵိူတ်ႇမႃးၼႆၵေႃႈ ႁဝ်းဢမ်ႇမီးသင်ၵိူတ်ႇမႃး ပၢင်ႇတူဝ် ပိုတ်ႇတူဝ်ဢွၵ်ႇမႃးၵူၺ်း။ ဝၢႆးသေၼၼ်ႉၵေႃႈ ပိူၼ်ႈဢဝ်ၽႃႈမႃးပူၵ်းပၼ်ႁဝ်းၵူၺ်း။ ႁဝ်းၵိူတ်ႇမႃးၼႆၵေႃႈ ႁဝ်းၵေႃႈဢမ်ႇလႆႈသင်မႃး။ ပေႃးႁဝ်းတၢႆၵႂႃႇၼႆၵေႃႈ ပဵၼ်ငိုၼ်း ပဵၼ်ၶမ်း ပဵၼ်ႁေႃ ပဵၼ်ႁိူၼ်း ပဵၼ်တိုၵ်း ပဵၼ်သူၼ် ပဵၼ်ႁႆႈ ပဵၼ်ၼႃး ဢုတ်ႉၸႃႇငိုၼ်းၶမ်း တင်းမူတ်းတင်းသဵင်ႈ ၽူဝ်တီႈႁဝ်းႁၵ်ႉၵေႃႈလီ မေးတီႈႁဝ်းႁၵ်ႉၵေႃႈလီ လုၵ်ႈတီႈႁဝ်းႁၵ်ႉၵေႃႈလီ ၶဝ်ႁႆႈၶဝ်ႁွင်ႉသေတႃႉၼႆၵေႃႈ ဢမ်ႇပူၼ်ႉမွၵ်ႈ 3 ဝၼ်း။ ပေႃး 3 ဝၼ်းၶဝ်ပျေႃႇ ပိူၼ်ႈႁႆႈၸွမ်းႁဝ်းၵေႃႈ ဢမ်ႇပူၼ်ႉမွၵ်ႈ 2-3 ဝၼ်း။ ပိူၼ်ႈၵေႃႈတေ ပေႃးႁဝ်းတၢႆၵႂႃႇယဝ်ႉၼႆ ပိူၼ်ႈတေတၢႆၸွမ်းႁဝ်းၵေႃႈ ပိူၼ်ႈဢမ်ႇတၢႆၼႆလူး။ ဢၼ်ၼႆႉ ႁဝ်းမႃးဝူၼ်ႉထိုင် တေႃႇထိုင်ပေႃးသုတ်းဢႃႈ ၸႂ်ႈတႄႉ ဢမ်ႇၸႂ်ႈတႄႉၼႆ။ ပေႃးႁဝ်းမေႃယူႇ မေႃပွႆႇဝၢင်း မေႃဝၢင်းလႆႈၼႆၵေႃႈ မၼ်းပဵၼ်သုၶ။ ႁဝ်းၵေႃႈဝူၼ်ႉ ဢေႃႈ ဝၢင်းပဵၼ်ဢၼတ်ႉတလႆႈ ဢၼ်ၼႆႉႁဝ်းတေသုၶ သိူဝ်းသႃႇၸႂ်ၼႆ။ မိူၼ်ၼင်ႇဢၢႆႁူးလင်ႁဝ်းၼၼ်ႉၵေႃႈမိူၼ်ၵၼ်၊ မိူၼ်ၼင်ႇၼမ်ႉႁွမ်ၼႆႉ မိူၼ်ၼင်ႇမွၵ်ႇမႆႉၼႆႉ ဢၼ်ႁွမ်ၼႃႇ ဢၼ်မဵၼ်ၼႃႇၼၼ်ႉၵေႃႈ ယႃႇပေႁႂ်ႈမၼ်းမီး။ မိူၼ်ၼင်ႇဢႃႁၢၼ်ၵၢၼ်ၵိၼ် ၵူႈၸိူဝ်ႉၵူႈလွင်ႈ။ ၵႃႈၼႆႉ ပေႃးႁဝ်းၸိူၵ်ႈဢၼ်လႂ်ၼႆႉ ၵမ်းၼမ်ၼမ်ၼႆႉ ႁူးလင်ႁဝ်းၼႆႉ မၼ်းဢမ်ႇပေႃးၶႂ်ႈလီ။ မၼ်းၸိူၵ်ႈဢၼ်ၶႅမ်ႉၶႅမ်ႉ ၸိူၵ်ႈဢၼ်ႁွမ်ႁွမ်။ ဢၼ်ထုၵ်ႇထုၵ်ႇၼႆႉ မၼ်းၸိူၵ်ႈ မၼ်းၸိူၵ်ႈဢၼ်ၵႃႈၵႃႈ။ ပေႃးပဵၼ်မွၵ်ႇမႆႉၵေႃႈ မၼ်းလူဝ်ႇပဵၼ်မွၵ်ႇမႆႉတီႈမီးဢၢႆႁွမ်၊ ပေႃးပဵၼ်ၼမ်ႉႁွမ်ၼႆၵေႃႈ လူဝ်ႇပဵၼ်ၼမ်ႉႁွမ်တီႈဢၼ်ၸႃႉလီ။ ၼမ်ႉႁွမ်မိူင်းမၢၼ်ႈၼႆႉ ဢမ်ႇဢဝ်ၶႂ်ႈလႆႈ ၼမ်ႉႁွမ်မိူင်းထႆးၶႂ်ႈလႆႈ ၼမ်ႉႁွမ်မိူင်းၼွၵ်ႈၼႆႉ ၼႆႉႁႃငိုၼ်းဢွၵ်ႇတၢင်း ႁႃတၢင်းဢွၵ်ႇငိုၼ်း။ ၶူၼ်းလင်ႁဝ်းၼႆႉၵေႃႈ ပေႃးႁဝ်းဢမ်ႇမေႃလူမ်ၼႆၵေႃႈ ၸၢင်ႈပဵၼ်ၽေးၽႆးယွၼ်ႉမၼ်း၊ ၸၢင်ႈပဵၼ်လေႃးၽ တေႃးသ ယွၼ်ႉမၼ်းယူႇလၢႆလႄႈ ဢၢႆတီႈဢၼ်ႁဝ်းလႆႈလူမ်ယူႇၼၼ်ႉၵေႃႈ ႁွမ်ၼႃႇ မဵၼ်ၼႃႇၼၼ်ႉ ယႃႇပေႁႂ်ႈမၼ်းမီး ယႃႇပေႁႂ်ႈမၼ်းပဵၼ်တၼ်ႇႁႃႇ တၼ်ႇႁႃ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ဝႃႈ။ ၵမ်းၼႆႉ သူပ်းႁဝ်းၼၼ်ႉၵေႃႈၼႆႉဝႃႈ ဝၢၼ်ၼႃႇ ၶႅမ်ႉၼႃႇ ဢမ်ႇၸိူၵ်ႈၵိၼ် ၵဝ်ၸိူၵ်ႈၵိၼ်ၼႃႇ ဢၼ်ဝၢၼ်ၼႃႇ ဢၼ်ဝၢၼ်ၼႆႉ ယႃႇပေႁႂ်ႈမၼ်းမီးဝႃႈ။ ၵမ်းၼႆႉ ပေႃးဝႃႈဝၢၼ်ၼႃႇၼႆႉ ဢၼ်ၼႆႉ သူပ်းႁဝ်းၵေႃႈ လီၵူဝ်မိူၼ်ၵၼ်။ ပေႃးၶွင်ဢၼ်ဝၢၼ် မၼ်းသမ်ႉၸိူၵ်ႈ၊ ဢၼ်ၶွင်ဝၢၼ်သမ်ႉၵႃႈ၊ ပေႃးၶွင်ဝၢၼ်သမ်ႉထုၵ်ႇ သမ်ႉၸိူၵ်ႈ။ ၵမ်းၼႆႉ သမ်ႉလူဝ်ႇႁႃ ဢၼ်ၼႆႉ တၼ်ႇႁႃႇ တၼ်ႇႁႃႇတူဝ်ၼႆႉ ႁဵတ်းႁႂ်ႈႁဝ်း လူဝ်ႇႁဵတ်းလူဝ်ႇႁႃ ၼင်ႇႁိုဝ်တေလႆႈငိုၼ်းမႃး ၼင်ႇႁိုဝ်လႄႈ ဢၵုသူဝ်ႇၸိူင်ႉႁိုဝ်ၵေႃႈဢမ်ႇႁူႉ ၵုသူဝ်ႇၸိူင်ႉႁိုဝ်ၵေႃႈဢမ်ႇႁူႉ ၶေႃႁႂ်ႈမၼ်းလႆႈငိုၼ်းမႃးၵေႃႈယဝ်ႉဢႃႈၼႆ။ ပေႃးႁဝ်းလႆႈၵိၼ်လႆႈဝႃႈ ႁဝ်းလႆႈၵိၼ်လီလိူဝ်ပိူၼ်ႈၵေႃႈ ႁဝ်းၵေႃႈပေႃးၸႂ်ယဝ်ႉၼႆ။ ပေႃးၼႂ်းဝဵင်းၼႂ်းသင်ၶႅၼ်းႁၢႆႉ ပေႃးၵိၼ်ၼႆႉ ပေႃးဢၼ်ၵူၼ်းမီးငိုၼ်းၼႆႉ ႁိူၼ်းတူဝ်ၸဝ်ႈၵဝ်ႇၼႆႉ ဢမ်ႇၵိၼ်ၵႂႃႇႁႃၵိၼ်ၸွမ်းသႅင်ႇ မူတ်းငိုၼ်းပဵၼ်သႅၼ်ပဵၼ်လၢၼ်ႉ ၶဝ်ၵေႃႈၵိၼ်။ ၵွပ်ႈပိူဝ်ႈဝႃႈ ဢႃးလႄႉၵၼ်ၼၼ်ႉၼႃႇ သႅင်ႇၼႆႉမၼ်းၶႅမ်ႉ မီးၸိုဝ်ႈသဵင်ၼႆႉ တီႈတႄႉၵိၼ်ၵႃႇၾီႇၼႆႉ ၵိၼ်တီႈႁိူၼ်းႁဝ်းၵေႃႈၵိၼ်လႆႈ၊ မၢင်ၵေႃႉၵေႃႈၵိၼ်ၵႃႇၾီႇတၢင်းၼွၵ်ႈၼႆႉၵေႃႈ သဵင်ႈ ပဵၼ် 4,000 5,000 သဵင်ႈပဵၼ်မိုၼ်ႇသွင်မိုၼ်ႇၼႃႇ။ တီႈတႄႉႁဝ်းမႃးၵိၼ်တီႈႁိူၼ်းႁဝ်းၼႆႉၵေႃႈ မၼ်းၵေႃႈဢမ်ႇသဵင်ႈၵႃႈႁိုဝ်ၼႆႉ။ သူပ်းႁဝ်းၼႆႉ ပေႃးႁဝ်းၵႂႃႇၸွမ်းၸႂ်မၼ်းၼႃႇၵေႃႈ ဢမ်ႇလႆႈဝႃႈ။ ၵမ်ႈၼမ်ၼမ်ၼႆႉ ဢၼ်လႂ်တီႈမၼ်းဢမ်ႇမႅၼ်ႈၼႆႉ ႁဝ်းၸိူၵ်ႈၵိၼ်ၼႃႇ၊ ဢၼ်လႂ်တီႈမၼ်းမႅၼ်ႈ ႁဝ်းဢမ်ႇပေႃးၸိူၵ်ႈၵိၼ်။ ပေႃးၵိၼ်ယဝ်ႉ မၼ်းဢမ်ႇမႅၼ်ႈယေႃးၵႃႇႁဝ်းၼႆႉ မၼ်းၸိူၵ်ႈၼႃႇ။ ႁူႉယူႇဝႃႈ ၵိၼ်ယဝ်ႉဢမ်ႇမႅၼ်ႈၼႆ ၶွႆႈၵိၼ်ယူႇတိၵ်းတိၵ်း။ သူပ်းႁဝ်းၼႆႉၵေႃႈ လီၵူဝ်ၼႃႇ။ ပေႃးႁဝ်းဢမ်ႇမီးပိင်ႇၺႃႇဝူၼ်ႉ ဢဝ်တၢမ်ၸႂ်သူပ်းဝႃႈတႄႉၵေႃႈ ဢမ်ႇလႆႈမိူၼ်ၵၼ်။ ၵေႃႈၸၢင်ႈပဵၼ်ၽေးၽႆးယွၼ်ႉတူဝ်ႁဝ်း လွင်ႈၼိုင်ႈ။ သူပ်းႁဝ်းထႅင်ႈလွင်ႈၼိုင်ႈၼႆႉၵေႃႈ မိူၼ်ၼင်ႇၼၼ်မိူၼ်ၵၼ်။ ပေႃးႁဝ်းဢမ်ႇမေႃဢုပ်ႇ ႁဝ်းဢမ်ႇမေႃဝႃႈ ႁဝ်းဢမ်ႇမေႃသင်ၼႆၵေႃႈ ႁဝ်းၵေႃႈၸၢင်ႈပဵၼ်မုသႃႇ၊ ႁဝ်းၸၢင်ႈၽိတ်း ၸၢင်ႈတိူဝ်ႉ ၸၢင်ႈပိူင်ႈယူႇလၢႆလႄႈ ၶိုဝ်းႁဝ်းလီၵူဝ်ၼႃႇ။ မိူၼ်ၼင်ႇ တီႈပေႃႈၶွင်ၼၢင်းဝိသႃႇၶႃႇ သွၼ်ဝႆႉၼၼ်ႉ ၽႆးတၢင်းၼွၵ်ႈ ယႃႇပေဢဝ်ၶဝ်ႈမႃးတၢင်းၼႂ်း၊ ၽႆးတၢင်းၼႂ်း ယႃႇပေဢဝ်ၵႂႃႇတၢင်းၼွၵ်ႈ။ မီးယူႇ 10 ၶေႃႈ 20 ၶေႃႈၵၼ်ၼႆႉ တီႈမၼ်းသွၼ်ဝႆႉတႄႉ။ ၵမ်းၼႆႉ ပေႃႈၼၢႆးမၼ်းသမ်ႉမႃးၶိုတ်းယိၼ်းၼႆႉ မၼ်းသွၼ်ဝႃႈ ႁႂ်ႈဢဝ်ၽႆးၽဝ်ႁိူၼ်းဝႃႈၼႆၼႆႉ မၼ်းဢမ်ႇလီသေဢိတ်းၼႆႉ သမ်ႉထၢင်ႇၽိတ်းလုၵ်ႈပႂ်ႉမၼ်းၼႃႇ ဢၼ်ပေႃႈၶွင်ၼၢင်းဝိသႃႇၶႃႇၼႃႇ။ မၼ်းၸင်ႇတေသပ်းလႅင်းဝႃႈ ဢၼ်ဝႃႈၽႆးတၢင်းၼွၵ်ႈၼၼ်ႉၼႆႉ ဢၼ်လွင်ႈတၢင်းၼွၵ်ႈၼၼ်ႉ ယႃႇပေဢဝ်ၶဝ်ႈမႃးသုၵ်ႉသၵ်ႉတၢင်းၼႂ်း တၢင်းၼႂ်းႁိူၼ်းႁဝ်းဢႃႈ။ ပေႃးဢဝ်လွင်ႈတၢင်းၼွၵ်ႈမႃးသုၵ်ႉသၵ်ႉၼႂ်းႁိူၼ်းႁဝ်းၼႆ ႁိူၼ်းႁဝ်းၵေႃႈတေသုၵ်ႉသၵ်ႉမူတ်းဢႃႈ။ မိူၼ်ၼင်ႇဢဝ်လွင်ႈၼႂ်းႁိူၼ်းႁဝ်းၵႂႃႇမွၵ်ႇပိူၼ်ႈတၢင်းၼွၵ်ႈၼႆၵေႃႈ ဢၼ်ၼႆႉၵေႃႈတေပဵၼ်လွင်ႈသုၵ်ႉသၵ်ႉ တေႁဵတ်းႁႂ်ႈႁဝ်းဢမ်ႇၵတ်းယဵၼ် ႁဵတ်းႁႂ်ႈႁဝ်းႁွၼ်ႉႁဝ်းမႆႈယူႇသေႇသေႇ။ ဢၼ်ၼႆႉမႆႈ ဢၼ်ၼႆႉလီၵူဝ်ၼႆ ႁႂ်ႈႁဝ်းမေႃဝႄႈမေႃပၢႆႈ။ ပေႃးဝႃႈ ဢၼ်ႇတရၢႆးၼႂ်းပုတ်ႉထသႃႇသၼႃႇၼၼ်ႉ ဢၼ်လီၵူဝ်လိူဝ်ပိူၼ်ႈၼၼ်ႉ ပဵၼ်ၼင်ႇႁိုဝ်လႃႇၼႆ ဢၼ်ၵမ်ႈၼမ်ၼမ်ၼႆႉ တီႈဢၼ်ႁဝ်းၸၢင်ႈမေႃၽိတ်းတိူဝ်ႉၽိတ်းပိူင်ႈ ၼႂ်းဢၼၼ်ႇတရိယၵမ်ႇႁႃႈပိူင်ၼၼ်ႉ ဢၼ်ႁွင်ႉဢၼ်ၼိုင်ႈ ဢဝ်ၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈ၊ သွင် ယႃႉသင်ႇၶႃႇ ၶႃႈတၢႆရႁၢၼ်းတႃႇၵၼ်ႉၸၼ် ၼၢင်းယိင်းရႁၢၼ်းတႃႇၵၼ်ႉၸၼ် ၸဝ်ႈဢၼႃႇၵၢမ်ႇ ဢၼ်ၼႆႉပဵၼ်ဢၼၼ်ႇတရိယၵမ်ႇ။ ယဝ်ႉၵေႃႈ ယႃႉသင်ႇၶႃႇတႅၵ်ႇပဵၼ်သွင်၊ ယဝ်ႉၵေႃႈ ၶႃႈပေႃႈၶႃႈမႄႈ ဢၼ်ၼႆႉ တေႃႈၼင်ႇပဵၼ်ရႁၢၼ်းတႃႇၵႂႃႇၵေႃႈ ဢမ်ႇပူၼ်ႉ၊ ပေႃးလႆႈႁဵတ်းဝႆႉ တၢင်းလင် တေလႆႈမႃးတွပ်ႇသၢႆတႅၼ်းၶိုၼ်းၼႆႉ။ မိူၼ်ၼင်ႇတူဝ်ယၢင်ႇ တီႈဢၼ်လႆႈႁဵတ်းႁင်းၽြႃးၼၼ်ႉ ဢဝ်မၢၵ်ႇႁိၼ်ၵိင်ႈ တိူဝ်ႉသႂ်ႇၽႃႇတိၼ်ၽြႃးဢေႃႈ သမ်ႉယႃႉသင်ႇၶႃႇတႅၵ်ႇပဵၼ်သွင်ဢေႃႈၼႆႉ မိူၼ်ၼင်ႇတေႇဝတတ်ႈၼၼ်ႉ ဢၼ်ၼၼ်ႉၵေႃႈ တူၵ်းၵႂႃႇၼႂ်း တူၵ်းၵႂႃႇၼရၢႆး တူၵ်းၵႂႃႇမႁႃႇဢဝေႇၸီႇပုၼ်ႉ။ တေႇဝတတ်ႈၼႆႉ ပဵၼ်လုၵ်ႈပီႈလုၵ်ႈၼွင်ႉၶွင်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈယင်းဢမ်ႇၶျွတ်ႈလႆႈ ယူႇလၢႆ။ ႁဝ်းၶႂ်ႈၽိတ်း ႁဝ်းၶႂ်ႈဝႃႈ ႁဝ်းၶႂ်ႈသင်ၵေႃႈယဝ်ႉၼႆႉ ပေႃးဝႃႈမႃးတုမ်ႉတိူဝ်ႉၼႂ်းသႃႇသၼႃႇၼႆႉ မၼ်းၸၢင်ႈပဵၼ်ဢၼ်ႇတရၢႆးၵပ်းႁဝ်း။ ၽြႃးပဵၼ်ၸဝ်ႈၵေႃႈ ၸွႆႈဢမ်ႇလႆႈ။ ဢၼ်ၼႆႉပိူင်ၼိုင်ႈ ႁဝ်းတေဢမ်ႇထူပ်းမိူၼ်ၵဝ်ႇ ၽြႃးပဵၼ်ၸဝ်ႈတႄႉ။ ဢၼ်ၼႆႉႁွင်ႉဢၼၼ်ႇတရိယၵမ်ႇၼႆႉ ဢၼ်ၼၼ်ႉတႄႉပဵၼ် ထိုင်ပဵၼ်မုၼ်ၸဝ်ႈပဵၼ်ၸၢင်းၼႆၵေႃႈ ပေႃးႁဵတ်းၽိတ်းၼႆၵေႃႈ မၼ်းၵေႃႈဢိုၼ်လႆႈ။ ဢမ်ႇၸႂ်ႈဝႃႈ ပဵၼ်မုၼ်ၸဝ်ႈမုၼ်ၸၢင်း ပဵၼ်ၼၢႆးၶၢဝ်ယဝ်ႉၼႆ ပေႃးမၼ်းလႆႈၼုင်ႈၽႃႈၼုင်ႈသင်ယဝ်ႉ ၼုင်ႈၶူဝ်းၼုင်ႈသင်ယဝ်ႉၼႆ မၼ်းၽိတ်း မၼ်းတေလႆႈၶိုၼ်ႈတၢင်းၼိူဝ် မၼ်းဢမ်ႇၸႂ်ႈမၼ်းၵေႃႈ မိူၼ်ၼင်ႇတေႇဝတတ်ႉဢႃႈ။ ဢၼ်ၼႆႉ ၽႅၼ်ႇလိၼ်ဢိုၼ်တိုၼ်းလိပ်းၵမ်းလဵဝ်ဢႃႈၼႆႉ တၢႆၵႂႃႇၼႂ်းၼရၢႆးတႄႉတႄႉ ၼႂ်းမႁႃႇဢဝေႇၸီႇၼရူၵ်ႉပုၼ်ႉၼႃႇ။ ဢၼ်ၼႆႉၵေႃႉၼိုင်ႈ တီႈလႆႈၽိတ်းတိူဝ်ႉႁႅင်းၼႃႇ လႆႈပဵၼ်ၵႂႃႇ။ ယဝ်ႉၵေႃႈ သွင်မႃးၼႆႉၵေႃႈ မိူၼ်ၸဝ်ႈသုပပုတ်ႉထ ပေႃႈၶွင်ၼၢင်းယသေႃးထရႃႇ ပဵၼ်ပေႃႈၼၢႆးဢႃႈ ပဵၼ်ပေႃႈၼၢႆးၶွင်ၽြႃးပဵၼ်ၸဝ်ႈ။ ဢၼ်ၼႆႉၵေႃႈ လုၵ်ႈတႄႉပဵၼ်ရႁၢၼ်းတႃႇ ပေႃႈတႄႉဢမ်ႇၸွမ်း ပဵၼ်ၸႂ်တေႇဝတတ်ႉၼႆႉၵေႃႈ ဢၼ်ၼၼ်ႉၵေႃႈ မွင်းၵႂႃႇယဵပ်ႇ ဢွၵ်ႇဝၢင်းႁေႃၵေႃႈ ၽႅၼ်ႇလိၼ်ဢိုၼ်လူင်း။ ဢၼ်ၼႆႉၵေႃႉၼိုင်ႈ။ ၵေႃႉၼႆႉၵေႃႉထူၼ်ႈသၢမ် မၼ်းပဵၼ်ၼၢင်းၵိၼ်ႇၸႃႇ။ ဢၼ်ၼႆႉၵေႃႈ ၵႂႃႇၶႃႉၶၢႆၽြႃးပဵၼ်ၸဝ်ႈ ဝႃႈတွင်ႉယႂ်ႇၵပ်းၽြႃးပဵၼ်ၸဝ်ႈၼႆ ၶုၼ်သိၵ်ႈၸႃႇဢူတ်းဢမ်ႇလႆႈၼႆၵေႃႈ ၽၢၼ်ႇမႃးပဵၼ်ၼူ ယဝ်ႉၵေႃႈမႃးၶူပ်း ယဝ်ႉၵေႃႈ ၶူပ်းတွင်ႉမၼ်းဢွၵ်ႇယဝ်ႉၼႆၵေႃႈ ပဵၼ်သိူဝ်ႈၶူဝ်းယွၵ်ႉတူၵ်းလူင်းမႃးၼႆၵေႃႈ လႅၼ်ႈပၢႆႈ ပေႃးၵႂႃႇယဵပ်ႇလိၼ်ယဝ်ႉၼႆၵေႃႈ ၽႅၼ်ႇလိၼ်ဢိုၼ်ၵႂႃႇ။ ဢၼ်ၼႆႉသၢမ်။ ၵမ်းၼႆႉ ထႅင်ႈသီႇၼႆႉ သမ်ႉမႃးၵၼ်ႉၸၼ် ရႁၢၼ်းတႃႇယိင်းဢႃႈ ၽိၵ်ႉသုၼီႇ ရႁၢၼ်းတႃႇယိင်း။ ၵမ်းၼႆႉ ပေႃးဢွၵ်ႇတီႈသုမ်ႉမႃးယဝ်ႉၼႆၵေႃႈ ၽႅၼ်ႇလိၼ်ဢိုၼ်ၵႂႃႇ မီးသီႇၵေႃႉၼႆႉ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း ႁွင်ႉဝႃႈ ၽိတ်းတိူဝ်ႉဢၼၼ်ႇတရိယၵမ်ႇ။ မၼ်းတေႁၼ်တေႃႇၼႃႈတၼ်းတႃၼႆႉၵေႃႈ ပေႃးဝႃႈမၼ်းတုမ်ႉတိူဝ်ႉႁႅင်းၼႃႇ လႆႈပဵၼ်ၵႂႃႇ။ ဢၼ်ၼႆႉလွင်ႈၼိုင်ႈ။ ယဝ်ႉၵေႃႈ မိူၼ်ဢၸႃႇတသၢတ်ႈၵေႃႈ မိူၼ်ၵၼ်ၼႃႇ။ ဢၼ်ၼႆႉၵေႃႈ လႆႈၵႂႃႇၶႃႈပေႃႈမၼ်း ဢဝ်ပေႃႈၵႂႃႇၶင်ထွင်ႇ။ ပေႃးဢဝ်ပေႃႈၶင်ထွင်ႇယဝ်ႉၼႆၵေႃႈ မၼ်းဝႃႈ ပေႃႈမၼ်းဢမ်ႇႁၵ်ႉမၼ်း။ ၵွပ်ႈပိူဝ်ႈဝႃႈ တေႇဝတတ်ႈပျႃးၼႄဝႃႈ မၼ်းသမ်ႉမီးဢၽိၺ်ႇၺၢၼ်ႇပျႃးၼႄ မၼ်းၵႂႃႇႁဵတ်းၵေႃႉၵူၼ်းၽိတ်းၼၼ်ႉၼႃႇ။ မီးဢၽိၺ်ႇၺၢၼ်ႇပျႃးၼႄဝႃႈ မိူဝ်ႈၵေႃႉလဵၵ်ႉၼႆႉ ပေႃႈမႂ်းဢဝ်ၵၢင်ႇယိင်းမႂ်း။ မိူၼ်ၼင်ႇမေႃႁူရႃးၶဝ် ပုင်ႇၼႃးၶဝ်တၢႆဝႃႈ ပေႃးမၼ်းယႂ်ႇမႃးၼႆႉ မၼ်းတေၶႃႈပေႃႈမၼ်း မၼ်းတေတႅၼ်းမိူင်း။ မၼ်းၵေႃႈၸႂ်လမ်ၼႆႉ ဢဝ်ၵၢင်ႇယိင်းဝႆႉ။ ၵမ်းၼႆႉ ၵမ်းလိုၼ်းသုတ်း မၼ်းၵေႃႈသမ်ႉႁဵတ်းလႆႈမႃးၵေႃႈ လုၵ်ႈမၼ်း မၼ်းၵေႃႈသမ်ႉမႃးၸုပ်ႇၼိဝ်ႉမိုဝ်းမၼ်း။ ႁူႉယူႇပေႃႈၼႆႉ ပေႃႈမႄႈၼႆႉ ဢမ်ႇငၢႆႈငၢႆႈႁၵ်ႉလုၵ်ႈၼႆႉ။ ႁူႉယူႇဝႃႈ ပေႃးယႂ်ႇမႃးၼႆႉ တေၶႃႈပေႃႈတၢႆ တေမႃးတႅၼ်းဝၢၼ်ႈတႅၼ်းမိူင်းၼႆၵေႃႈ ယင်းလဵင်ႉဝႆႉယူႇ လုၵ်ႈၼႆႉ ယင်းလဵင်ႉဝႆႉယူႇ။ ၵမ်းၼႆႉ ပေႃးထိုင်ယႂ်ႇမႃးၵေႃႈ ပဵၼ်တႄႉ ဢဝ်ပေႃႈၶင်ထွင်ႇၶင်ထွၵ်ႈဝႆႉ။ ၵမ်းပေႃးယဝ်ႉ ထိုင်မၼ်းမီးမေးမႃး မီးလုၵ်ႈမႃးယဝ်ႉၼႆၸိုင် လုၵ်ႈမၼ်းမိုဝ်းဢွၵ်ႇၼွင်ဢႃႈ။ ပေႃးလုၵ်ႈမိုဝ်းဢွၵ်ႇၼွင်ယဝ်ႉၼႆၵေႃႈ မၼ်းၵႂႃႇၸုပ်ႇဢႃႈ မၼ်းၵႂႃႇၸုပ်ႇမိုဝ်းလုၵ်ႈမၼ်း မၼ်းၸင်ႇလႆႈဝူၼ်ႉထိုင်ပေႃႈမၼ်း။ ဢေႃႈ မိူဝ်ႈၵဝ်ၵေႃႉဢွၼ်ႇၵေႃႈ ပေႃႈၵဝ်ၵေႃႈ တေႁၵ်ႉၵဝ်မိူၼ်ၼင်ႇၼႆၼေႃႈ ၼႆ။ ယူႇလၢႆလႄႈ ၵူၼ်းႁဝ်းၼႆႉၼႆဝႃႈ ပေႃးဝႃႈ ဢမ်ႇယၢမ်ႈမီးလုၵ်ႈၼႆၼႆႉ ယႃႇပေထႃႈယုမ်ႇတိူဝ်ႉ ဝႃႈဢၼ်ႁၵ်ႉပေႃႈႁၵ်ႉမႄႈၼၼ်ႉ။ ပေႃးမီးလုၵ်ႈမႃးၼႆႉ ၵွႆႈယုမ်ႇ။ ပေႃးဢမ်ႇမီးလုၵ်ႈတိူဝ်ႉၼႆႉ ယႃႇပေၵႂႃႇယုမ်ႇ။ ၶႂ်ႈဝႃႈၵေႃႈဝႃႈ ဝႃႈဢၼ်ႁၵ်ႉပေႃႈႁၵ်ႉမႄႈၼၼ်ႉ။ ၵေႃႈလႆႈၶုၵ်းၸႂ်လႆႈပေႃႈမႃး ပေႃးၵႂႃႇတူၺ်းပေႃႈၼႆၵေႃႈ ပေႃႈပေႃးတၢႆဢႃႈ။ ဢၼ်ၼႆႉၵေႃႈ ၽိတ်းတိူဝ်ႉပေႃႈၼႆႉ။ ယၢမ်းမိူဝ်ႈၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ ယင်းဢမ်ႇၶျွတ်ႈလႆႈ ယင်းလႆႈၵႂႃႇတူၵ်းၼရၢႆးတၢင်းတႂ်ႈယူႇဢၼ်ၼၼ်ႉ။ ဢၼ်ၼႆႉပဵၼ်ဢၸႃႇတသၢတ်ႈၼၼ်ႉ လီၵူဝ်။ မိူၼ်ၸဝ်ႈမွၵ်ႉၵလၢၼ်ႇၼႆႉၵေႃႈ ပဵၼ်ပိၵ်ႇသၢႆႉၶွင်ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ လႆႈဢၽိၺ်ႇၺၢၼ်ႇ ပဵၼ်ဢေႇထၵတႃႇ တၢင်းဢၽိၺ်ႇၺၢၼ်ႇ။ ဢၼ်ၼႆႉၵေႃႈ မိူဝ်ႈတၢင်းလင်ပူၼ်ႉမႃးၼႆႉ မၼ်းလႆႈပေႃႉမႄႈမၼ်းတၢႆ။ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈတႄႉၵေႃႈ ပေႃႈမႄႈမၼ်းသမ်ႉဢီးလူမၼ်း မၼ်းသမ်ႉပဵၼ်ၵူၼ်းၸၢႆး ႁႂ်ႈမၼ်းဢဝ်မေး ပေႃႈမႄႈမၼ်းပဵၼ်ၵေႃႉႁႃပၼ်ၼေႃႈ မေးၼႆႉ မၼ်းၵေႃႈဢမ်ႇၶႂ်ႈလႆႈၵေႃႈ တဵၵ်းဢဝ်တိၵ်းတိၵ်း လိူဝ်ပေႃႈမႄႈဢမ်ႇလႆႈလႄႈဢဝ် ပေႃႈမႄႈပဵၼ်ၵေႃႉႁႃပၼ်။ ၵေႃႈၼႆ ပေႃးယူႇယူႇၵႂႃႇ ၵူၼ်းထဝ်ႈမၼ်းၵႄႇမႃးယဝ်ႉၼႆ မေးသမ်ႉၸင်းပေႃႈၸင်းမႄႈ သေႃႇသူၼ်းလုၵ်ႈတိၵ်းတိၵ်းဢႃႈ ဝႃႈပေႃႈမႄႈသူၼႆႉ ႁဵတ်းႁၢင်ႈႁဝ်းဢမ်ႇလီၼႆ ဝႃႈယဝ်ႉဝႃႈထႅင်ႈ ဝႃႈယဝ်ႉဝႃႈထႅင်ႈ သေႃႇယဝ်ႉသေႃႇထႅင်ႈ ၵူႈဝၼ်း ၵူႈဝၼ်း ၵူႈဝၼ်း။ ၵေႃႈၼႆၵေႃႈ ၸဝ်ႈမွၵ်ႉၵလၢၼ်ႇၼႆႉ ထွမ်ႇၵႂၢမ်းမေးမၼ်း ပေႃးထွမ်ႇၵႂၢမ်းမေးမၼ်းယဝ်ႉၼႆၵေႃႈ ပေႃႈမႄႈသမ်ႉတႃမွတ်ႇ ပေႃႈမႄႈသမ်ႉတႃမွတ်ႇ လႆႈဢဝ်ပေႃႈမႄႈၵႂႃႇပေႃႉတၢႆၼႆႉ။ ပေႃႈမႄႈၼႆႉ ပေႃႉထိုင်တီႈတၢႆယဝ်ႉၼႆ ယင်းႁွင်ႉယူႇ ဢိူၺ်း လုၵ်ႈၵဝ်ဢိူၺ်း ၼႆဝႃႈ လုၵ်ႈၸၢႆးၵဝ် ၼႆဝႃႈ သူပၢႆႈဢေႃႈ မိူဝ်ႈလဵဝ် ၸူၼ်မႃးပေႃႉႁဝ်းတၢႆ ႁဝ်းၼႆႉထဝ်ႈယဝ်ႉ တၢႆယဝ်ႉၵေႃႈယဝ်ႉဢႃႈ။ တီႈတႄႉပဵၼ်လုၵ်ႈမၼ်းပေႃႉတႄႉတႄႉ မၼ်းယင်းႁွင်ႉဝႃႈ လုၵ်ႈၸၢႆးၵဝ် ပၢႆႈလႄႈ။ ပေႃႈမႄႈၼႆႉ ႁၵ်ႉလုၵ်ႈၼႆႉ တၢၼ်ႇၼၼ်ႉၼႃႇ ငၢႆႈငၢႆႈ။ ပဵၼ်ၸိူင်ႉၼၼ်ယဝ်ႉၵေႃႈ ဝူတ်ႈမၼ်းလႆႈမႃး ႁပ်ႉမႃးပဵၼ်ရႁၢၼ်းတႃႇယဝ်ႉၼႆၵေႃႈ သမ်ႉလႆႈႁပ်ႉဝူတ်ႈဢၼ်ၼၼ်ႉၶိုၼ်းၼႃႇ။ ၸူၼ် 500 မႃးပေႃႉလုၵ်ႈ ပေႃးႁၵ်းမူတ်း။ ဢၼ်ၼႆႉ ၸဝ်ႈမွၵ်ႉၵလၢၼ်ႇ တွၼ်ႈၼင်ႇၸဝ်ႈရႁၢၼ်းတႃႇၵေႃႈ ဢမ်ႇပေပူၼ်ႉလႆႈၼႆႉ ပေႃးၵႂႃႇတိူဝ်ႉဢၼၼ်ႇတရိယၵမ်ႇၼႆႉ ယဝ်ႉၵေႃႈ ဢၼၼ်ႇတရိယၵၢမ်ႇ မိူဝ်ႈလဵဝ်ၼႆႉ မၼ်းမီးယူႇသၢမ်ပိူင် ႁဝ်းၸၢင်ႈတုမ်ႉတိူဝ်ႉလႆႈ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉၼႆႉ မၼ်းတေလႆႈတုမ်ႉတိူဝ်ႉဢၼ်လႂ်ၶေႃႈလႂ်လႃႇၼႆ။ ဢၼ်ဝႃႈ ၸၢင်ႈမေႃယႃႉသင်ႇၶႃႇတႅၵ်ႇပဵၼ်သွင် ယႃႉၵူၼ်းၼႂ်းသႃႇသၼႃႇတႅၵ်ႇပဵၼ်သွင်ၼႆႉ မၼ်းပဵၼ်ယူႇၶေႃႈထီႉသၢမ်ဢႃႈ။ ဢဝ်ၽႃႇတိၼ်ၽြႃးၸဝ်ႈဢွၵ်ႇလိူတ်ႈ ယႃႉၶႃႈတၢႆရႁၼ်းတႃႇ သႄႉရႁၼ်းတႃႇ ပေႃးသႄႉႁႅင်းႁႅင်းၵေႃႈ မေႃပဵၼ်ယူႇ တိူဝ်ႉၺႃးဢရိယႃႇၼႆႉ။ ၵမ်းၼႆႉ ဢၼ်တီႈၵမ်ႈၼမ်ၼမ် ႁဝ်းၵႆႉပဵၼ်ၼႆႉ ၼိုင်ႈ ၸၢင်ႈတုမ်ႉတိူဝ်ႉၺႃးဢရိယႃႇ ယူႇလၢႆၸဝ်ႈႁဝ်းဢွၼ်ၵၼ်တေႃးသူမႃး ဢရိယႃႇ ၵူႈၶမ်ႈၵူႈၶမ်ႈၼၼ်ႉ ၵူဝ်ႁဝ်းၸၢင်ႈၵႂႃႇတိူဝ်ႉ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ။ မၢင်ပွၵ်ႈ ႁဝ်းဢမ်ႇလႆႈသူပ်းလၢတ်ႈၼႆ ၸႂ်ႁဝ်းသမ်ႉဝူၼ်ႉ၊ ပေႃးၸႂ်ဝူၼ်ႉ သူပ်းလၢတ်ႈ တူဝ်ႁဵတ်းယဝ်ႉၵေႃႈ ပေႃးထိုင်တီႈတူဝ်ႁဵတ်းယဝ်ႉတႄႉ ၺႃးၵမ်းလဵဝ်။ ပေႃးတိူဝ်ႉဢရိယႃႇၼႆ လီၵူဝ်။ ပေႃးဝႃႈသူပ်းလၢတ်ႈ ပေႃးဝႃႈၸႂ်ဝူၼ်ႉ သူပ်းလၢတ်ႈၼႆ ပေႃးႁဝ်းဢမ်ႇၵၼ်ႇတေႃးၼႆၵေႃႈ ႁဝ်းၵေႃႈတေလႆႈၵႂႃႇႁပ်ႉဢပျၢတ်ႈယူႇ။ မိူၼ်ၼင်ႇ ၼၢင်းဢမ်ႇမပႃႇရလီၼၼ်ႉ ထူမ်ႇ မီးမိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼႆႉ ရႁၼ်းတႃႇယိင်းၵႂႃႇထူမ်ႇၼမ်ႉလၢႆး တီႈဝၢင်းႁေႃ။ ၵမ်းၼႆႉ ၼၢင်းႁေႃၶမ်း လုၵ်ႈယိင်းၶုၼ်ႁေႃၶမ်းၼႆႉ မႃးႁၼ်ၼႆႉ မွၵ်ႇဝႃႈ ဢိူဝ်ႈ မႄႈမွၵ်ႇယႃႈ မႄႈၵႃႇလီႇ တီႈလႂ်မႃးထူမ်ႇၼမ်ႉလၢႆးတီႈၼႆႈၼႆ ဝႃႈၵမ်းၶေႃႈၼႆႉ ၵႂႃႇတူၵ်းၼရၢႆး တူၵ်းၼရၢႆးပဵၼ်လၢႆလၢၼ်ႉ လၢႆလၢၼ်ႉၸၢတ်ႈ။ ပူၼ်ႉၼရၢႆး သမ်ႉမႃးပဵၼ်သတ်ႉတဝႃႇ၊ ပူၼ်ႉသတ်ႉတဝႃႇ သမ်ႉမႃးပဵၼ်မႄႈမွၵ်ႇယႃႈ 500 ၸၢတ်ႈ။ ဝႃႈၵမ်းၶေႃႈၼႆႉ လီၵူဝ်။ မၢင်ပွၵ်ႈ သူပ်းႁဝ်းၼႆႉ ပေႃးႁဝ်းဢမ်ႇမေႃလၢတ်ႈ ပေႃးႁဝ်းဢမ်ႇၵႂႃႇတုမ်ႉတိူဝ်ႉၼႂ်းသႃႇသၼႃႇ ဢမ်ႇၵႂႃႇတုမ်ႉတိူဝ်ႉဢရိယႃႇတႄႉ မၼ်းၵေႃႈဢမ်ႇၼပ်ႉတူဝ်ပဵၼ်မၼ်းၵေႃႈ။ ပေႃးဝႃႈမၼ်းၵႂႃႇတုမ်ႉတိူဝ်ႉၼႆ မၼ်းၵႄႈဢမ်ႇလႆႈဢႃႈ။ သင်ဝႃႈ ၼၢင်းရႁၼ်းတႃႇၼၼ်ႉ ႁူႉၼႆ မၼ်းၵေႃႈဢမ်ႇၸႂ်လမ်မၼ်းၵေႃႈ မၼ်းၵေႃႈဢမ်ႇဝႃႈသင်။ ပေႃးပိူၼ်ႈပဵၼ်ရႁၼ်းတႃႇၼႆ ပိူၼ်ႈမီးဢတ်ႉတ ပိူၼ်ႈဢမ်ႇၸႂ်လမ်ဢႃႈ။ ပိူၼ်ႈမူတ်းယဝ်ႉ ၵိလေႇသႃႇပိူၼ်ႈသဵင်ႈ သုတ်းသဵင်ႈၵႂႃႇယဝ်ႉ။ သင်ဝႃႈမၼ်းလႆႈယိၼ်းၼႆၵေႃႈ မၼ်းၵေႃႈဢမ်ႇဝႃႈသင်မၼ်းၵေႃႈ။ ဝူတ်ႈၼႆႉလီၵူဝ် သူပ်းႁဝ်းၼႆၵေႃႈ ႁဝ်းလူဝ်ႇရဝၢင်းသတိ ႁဝ်းၸင်ႇမေႃတုမ်ႉတိူဝ်ႉလႆႈၼႆ။ ယူႇလၢႆဢွၼ်ၵၼ် ၵၼ်ႇတေႃးသေႇသေႇ တင်ႈဢူၵ်းတင်ႈၸႂ် ႁဝ်းလႆႈၵႂႃႇၽိတ်းတိူဝ်ႉၽိတ်းပိူင်ၼႆၵေႃႈ ယႃႇႁႂ်ႈလႆႈပဵၼ်ၽေးၽႆးၵပ်းတူဝ်ႁဝ်း၊ ယႃႇႁႂ်ႈလႆႈပဵၼ်သဵၼ်ႈတၢင်းတႃႇတေႁပ်ႉတၵ်ႉမၵ်ႉၽူဝ်ႇၼိပ်ႉပၢၼ်ႇၼႆ။ မၼ်းမီးၽွၼ်းလီတႄႉတႄႉ တီႈႁဝ်းမႃးၵၼ်ႇတေႃးၵၼ် ၵူႈဝၼ်းၵူႈဝၼ်းၼႃႇ။ ပေႃးဝႃႈထိုင်တီႈမၼေႃးၵမ်ႇ ဝၸီႇၵမ်ႇၵေႃႈ တေဢမ်ႇပဵၼ်သင်၊ ပေႃးထိုင်တီႈၵႃႇယၵမ်ႇ တူဝ်သမ်ႉႁဵတ်း သမ်ႉပေႃႉ သမ်ႉဝုပ်ႉ သမ်ႉတီ ထိုင်တီႈလူႉတၢႆၵႂႃႇ ဢၼ်ၼႆႉတႄႉ မၼ်းၵႄႈလႆႈ။ ပေႃးဝႃႈ ၸႂ်ႁဝ်းဝူၼ်ႉ သူပ်းႁဝ်းလၢတ်ႈၼႆတႄႉၵေႃႈ မၼ်းယင်းမေႃၵႄႈလႆႈယူႇ။ ဢၼ်ၼႆႉပိူင်ၼိုင်ႈ ပေႃးတိူဝ်ႉၺႃးဢရိယႃႇ ၵေႃႈၼႆ ပေႃးယႃႉသင်ႇၶႃႇလႃႇ မၼ်းဢမ်ႇၸႂ်ႈဝႃႈ ယႃႉသင်ႇၶႃႇၼႆႉ ဝုၼ်ႇၸဝ်ႈဝုၼ်ႇၸၢင်းလႄႈ တႅၵ်ႇၵၼ်ၼႆ ဢၼ်ယႃႉသင်ႇၶႃႇၼၼ်ႉ ဢမ်ႇၸႂ်ႈ။ မိူၼ်ၼင်ႇ ယႃႉၵူၼ်းၼႂ်းပုတ်ႉထသႃႇသၼႃႇ ဢၼ်ပိူၼ်ႈမီးဝႃႇသၼႃႇၶႂ်ႈ မၼ်းမီးယူႇသၢမ်ပိူင်ဢႃႈ။ ၵၢၼ်တီႈယႃႉ မၼ်းၸၢင်ႈပဵၼ်ၽေးပဵၼ်ၽႆးၵပ်းတူဝ်ႁဝ်းၼၼ်ႉ ၼိုင်ႈ ႁၢမ်ႈႁႂ်ႈပိူၼ်ႈမႃးလူႇမႃးတၢၼ်း ဢၼ်ၼႆႉပိူင်ထီႉၼိုင်ႈ။ သွင်မႃးၼႆႉ ႁၢမ်ႈႁႂ်ႈပိူၼ်ႈမႃးထွမ်ႇတြႃးၽြႃးပဵၼ်ၸဝ်ႈ သွင်မႃး။ သၢမ်မႃးၼႆႉႁမ်ႉ ၸုသေႃႉသူၼ်းႁႂ်ႈပိူၼ်ႈတႅၵ်ႇ ႁႂ်ႈပိူၼ်ႈသိူမ်ႇသထႃးၼႂ်းပုတ်ႉထ ဢမ်ႇၶႂ်ႈႁႂ်ႈပိူၼ်ႈႁဵတ်းတြႃးၼႆႉ မၼ်းၸၢင်ႈပဵၼ်ဢၼ်တရၢႆး။ ၼႂ်းဢၼ်တီႈႁၢမ်ႈႁႂ်ႈပိူၼ်ႈမႃးလူႇမႃးတၢၼ်းၼႆႉ ပေႃးဝႃႈမၼ်းပဵၼ်ၵႂႃႇယဝ်ႉၼႆႉ မၼ်းတေတူၵ်းၵႂႃႇၼရၢႆး တူၵ်းၵႂႃႇယူႇမွၵ်ႈၵႃႈ 5 လၢၼ်ႉၸၢတ်ႈဢႃႈ တူၵ်းၵႂႃႇ 5 လၢၼ်ႉၸၢတ်ႈယဝ်ႉၼႆၵေႃႈ ပိူၼ်ႈတေဢဝ်လိၼ်ႉၼႆႉ ပိူၼ်ႈတေၽၼ်းတိၵ်းတိၵ်းဢႃႈ။ ပေႃးႁဝ်းၵႂႃႇၼင်ႈ ႁဝ်းၵႂႃႇၵိၼ်သင်ၼႆၵေႃႈ မၼ်းတေပဵၼ်လုၵ်ႉပဵၼ်ၽႆးယူႇတိၵ်းတိၵ်းဢႃႈ။ ပေႃးႁႃတေၵႂႃႇၵိၼ် ပေႃးတူၺ်းၼမ်ႉၼႆ ပေႃးၵႂႃႇၵိၼ် ပေႃးၵႂႃႇၵွတ်ႇမႃးၵိၼ် ပဵၼ်ၼမ်ႉၵူတ်း ၼမ်ႉႁွၼ်ႉ။ ပေႃးတေၵႂႃႇဢၢပ်ႇၼမ်ႉၼႆ မိူဝ်ႈၵႂႃႇႁၼ်ၼႆႉပဵၼ်ၼမ်ႉ ပေႃးဝႅၼ်ဢၢပ်ႇႁႂ်ႈပဵၼ်ၽႆးၼႆ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၶိုၼ်ႈမႃးၼႆ မၼ်းမႃးပဵၼ်ၵူၼ်းတိူဝ်ႉ မၼ်းတေပဵၼ်ပဵတ်ႉတႃႇ ပဵၼ်ဢသုရၵၢႆႇ ပဵၼ်ဢသုရၵၢႆႇဢွၼ်တၢင်း ယဝ်ႉၵေႃႈမႃးပဵၼ်ပဵတ်ႉတႃႇ။ ပေႃးပဵၼ်ပဵတ်ႉတႃႇၼႆၵေႃႈ တီႈၸဝ်ႈႁဝ်းဝႃႈမႃးသေႇသေႇ သူပ်းတၢၼ်ႇႁူးၶဵမ် တွင်ႉတၢၼ်ႇယေးၶဝ်ႈၼႆႉ မၼ်းတေၵိၼ်ၶဝ်ႈၼႆႉ မၼ်းဢမ်ႇၸၢင်ႈၵိၼ်ဢႃႈ၊ မၼ်းလူဝ်ႇၵဵပ်းၵိၼ်ၶီႈမုၵ်ႈၶီႈတိူဝ်ႇ ယဵဝ်ႈၸိူဝ်းၼႆႉ ၵိၼ်ဢၼ်ၸႃႉဢၼ်ဝူၺ်ႇ ၸွမ်းဝတ်ႉၸွမ်းဝႃးၸိူဝ်းၼႆႉ။ ၵေႃႈၼႆ ပေႃးတၢႆပဵၼ်ပဵတ်ႉတႃႇ သမ်ႉမႃးပဵၼ်တိရိတ်ႉသၢၼ်ႇ မႃးပဵၼ်ဝူဝ်းပဵၼ်ၵႂၢႆး ပဵၼ်ၵူႈၸိူဝ်ႉၵူႈလွင်ႈဢႃႈ သတ်ႉတဝႃႇၼႆႉ။ တေႃႇထိုင်ပေႃးပဵၼ်ဝူဝ်းပဵၼ်ၵႂၢႆးယဝ်ႉၼႆႉ ပေႃးပူၼ်ႉပဵၼ်ဝူဝ်းပဵၼ်ၵႂၢႆးမႃးယဝ်ႉၼႆႉ ၵိူတ်ႇမႃးပဵၼ်ၵူၼ်း သမ်ႉပဵၼ်ၵူၼ်းဢႃႉ ပဵၼ်ၵူၼ်းၶေႃၵူၼ်းယွၼ်းၼႃႇ။ မႃးပဵၼ်ၵူၼ်းယွၼ်းၼႆႉ လၵ်ႉၶၼႃႇၵေႃႈဢမ်ႇတဵမ် တေလႆႈမႃးပဵၼ်ယူႇတႃႇ 500 ၸၢတ်ႈဢႃႈ။ တၢႆယဝ်ႉ တေလႆႈမႃးပဵၼ်တႃႇ 500 ၸၢတ်ႈ။ ဢၼ်ၼႆႉ ပေႃးႁၢမ်ႈပိူၼ်ႈ ပေႃးႁၢမ်ႈႁႂ်ႈပိူၼ်ႈလူႇပိူၼ်ႈတၢၼ်းၼႆႉ ပေႃးၺႃးဢၼ်တီႈ ၵူၼ်းထမ်ႇမတႃႇတႄႉၵေႃႈ ဢမ်ႇပဵၼ်သင်၊ ပေႃးပဵၼ်တီႈပတိပတ်ႉထမ်း ႁႃတၢင်းဢွၵ်ႇမူၼ်ႉပူၼ်ႉလွတ်ႈ တႃႇတေဢဝ်တူဝ်ၶဝ်ႈမၵ်ႉၽူဝ်ႇၼႆႉ ပေႃးမၼ်းပဵၼ်ဢၼ်တႄႉၼႆႉ ပေႃးႁဝ်းၵႂႃႇႁၢမ်ႈၼႆႉ မၼ်းတေဢမ်ႇႁၼ်တၼ်းတႃမၼ်းၵေႃႈ ပေႃးႁဝ်းတၢႆၵႂႃႇၼႆႉ မၼ်းတေႁၼ်။ ဢၼ်ၼႆႉပိူင်ၼိုင်ႈ ယႃႇပေႁႂ်ႈႁဝ်းလႆႈပဵၼ်။ ယဝ်ႉၵေႃႈ သွင်မႃးၼႆႉ ႁၢမ်ႈႁႂ်ႈပိူၼ်ႈမႃးထွမ်ႇတြႃးၼႆႉ တြႃးသဵတ်ႈၸႃႇၼႆႉ မၼ်းၼပ်ႉတေႃႇၼင်ႇၶုၼ်ၽီၶုၼ်သၢင်ၶဝ်ၼႆႉ ပေႃးႁေႃးမိူဝ်ႈလႂ် ၶဝ်ယင်းလူင်းမႃးဝႆႈမႃးသႃႇ။ မိူၼ်ၼင်ႇပဵတ်ႉတႃႇ ဢသုရၵၢႆႇၶဝ် တီႈဢၼ်ၶဝ်ယူႇႁိမ်းႁွမ်းႁဝ်းၸိူဝ်းၼႆႉၼႆႉ ႁဝ်းဢမ်ႇႁၼ်လႆႈၼၼ်ႉၼႆႉ ပေႃးၶဝ်ႁူႉၸၵ်းဝႃႈ သႃႇထုၼႆႉၵေႃႈ ၶဝ်ပူၼ်ႉယူႇ။ တီႈဢၼ်ႁဝ်းမႃးၸၢင်ႈၵၼ် ႁဝ်းၽႄႇမဵတ်ႉတႃႇၵႂႃႇၵူႈဝၼ်းဝၼ်းၼႆႉ ၶဝ်မႃးႁပ်ႉဢဝ် မီးၼမ်ၼႃႇ ၸွမ်းၼႂ်းဝတ်ႉၼႂ်းၵျွင်းၼႆႉၵေႃႈ တူဝ်ပဵၼ်ၵူၼ်း ႁူဝ်ပဵၼ်ၵႂၢႆး၊ တူဝ်ပဵၼ်ၵူၼ်း ႁူဝ်ပဵၼ်ၵႆႇ ႁူဝ်ပဵၼ်ငူး ႁူဝ်ပဵၼ်မႃႉၼႆႉ တဵမ်ပိၵ်ႉၵႂႃႇမူတ်းဢႃႈ။ ၸွမ်းႁွင်ႈၼမ်ႉၸိူဝ်းၼၼ်ႉ ပဵၼ်ၸႂ်ႈမူတ်းဢႃႈၼၼ်ႉ တီႈႁွင်ႈၼမ်ႉလူင်းမႃးၼၼ်ႉ။ ယဝ်ႉၵေႃႈ ပဵတ်ႉတႃႇၸိူဝ်းၼႆႉ ပေႃးၶဝ်မေႃသႃႇထုၼႆႉၵေႃႈ ပူၼ်ႉၸၢတ်ႈၶဝ်ၵမ်းလဵဝ်ၵေႃႈ မၼ်းငၢႆႈငၢႆႈၵေႃႈ ၵၢၼ်တီႈႁဝ်းမီးႁဵတ်းမိူဝ်ႈလဵဝ်ၼႆႉ မၼ်းမျၢတ်ႈတႄႉတႄႉ။ ၵေႃႈၼႆ ပေႃးႁႃမႃးထွမ်ႇယဝ်ႉၼႆ ၶဝ်ဢမ်ႇလႆႈထွမ်ႇဢဝ်လူး ၽီၶဝ်ၸိူဝ်းၼႆႉ မၼ်းပဵၼ်ဢၵုသူဝ်ႇယႂ်ႇယူႇ။ ဢၵုသူဝ်ႇယႂ်ႇၼႆႉ မၢင်ပွၵ်ႈ ၵူၼ်းမၼ်းထွမ်ႇ မၼ်းတေၶဝ်ႈၸႂ်ၼႃႇ၊ မၢင်ပွၵ်ႈၼင်ႈ မၼ်းဢမ်ႇၶဝ်ႈၸႂ်၊ ပေႃးထွမ်ႇ မၼ်းဢမ်ႇၶဝ်ႈၸႂ်ၼႆႉ။ ဢၼ်ၼႆႉ ပေႃးႁဝ်းႁၢမ်ႈႁႂ်ႈမႃးထွမ်ႇတြႃးၼႆၵေႃႈ ႁဝ်းတေလႆႈၵႂႃႇတူၵ်းယူႇၼႂ်းလၢႆးၼႆႉ တႃႇ 50 လၢၼ်ႉၸၢတ်ႈဢႃႈ၊ တၢႆယူႇ 50 လၢၼ်ႉပွၵ်ႈဢႃႈ။ ပေႃးတၢႆယဝ်ႉၼႆ ပေႃးၵႂႃႇတူၵ်းၼႂ်းလၢႆးယဝ်ႉ ပိူၼ်ႈၶႃႈပိူၼ်ႈႁႅမ်၊ ပေႃးၵႂႃႇၵိၼ်ၼႃႇ ဝႃႈပေႃးၵႂႃႇၵိၼ်ၼမ်ႉၼႆၵေႃႈ ပိူၼ်ႈၶႃႈပိူၼ်ႈႁႅမ်။ ပေႃးတၢႆမႃးယဝ်ႉၼႆ ပေႃးတၢႆယဝ်ႉ သမ်ႉၵိူတ်ႇမႂ်ႇ ပိူၼ်ႈသမ်ႉၶႃႈသမ်ႉႁႅမ်ထႅင်ႈၼႆ တႃႇ 50 လၢၼ်ႉၸၢတ်ႈၼႃႇ။ ပေႃးပူၼ်ႉဢၼ် 50 လၢၼ်ႉၸၢတ်ႈမႃးယဝ်ႉၼႆ သမ်ႉမႃးပဵၼ်ဢသုရၵၢႆႇ ပဵၼ်ပဵတ်ႉတႃႇ သမ်ႉမႃးပဵၼ်သတ်းတိရိတ်ႉသၢၼ်ႇ။ ပေႃးပူၼ်ႉသတ်းတိရိတ်ႉသၢၼ်ႇယဝ်ႉၼႆ သမ်ႉမႃးပဵၼ်ၵူၼ်းႁူၼူၵ်ႇ ၵူၼ်းဢႃႉ ၵူၼ်းႁူၼူၵ်ႇ၊ သမ်ႉမႃးပဵၼ်ၵူၼ်းၶေႃၵူၼ်းယွၼ်း ၽိၵ်ႉႁိူၼ်းၼိူဝ် ၵိူဝ်ႁိူၼ်းတႂ်ႈ ယွၼ်းၵိၼ်ပိူၼ်ႈယူႇသေႇသေႇ။ ဢၼ်ၼႆႉ လႆႈမႃးပဵၼ်ယူႇ 500 ၸၢတ်ႈ၊ လႆႈမႃးတၢႆပဵၼ်ဢဝ် 500 ၸၢတ်ႈ ဢမ်ႇၸႂ်ႈ 5000 ၸၢတ်ႈဢႃႈ။ ယဝ်ႉၵေႃႈ မႃးၺႃးသႃႇသၼႃႇၼႆႉၵေႃႈ ဢမ်ႇၺႃးပုတ်ႉထသႃႇသၼႃႇၼႃႇ။ ၵႂႃႇၺႃးတူၵ်းတီႈဢၼ်တီႈမိူင်းပိူၼ်ႈ ဢၼ်တီႈပိူၼ်ႈပဵၼ်ၼၼ်ႉၼႃႇ၊ ၼမ်ႉၵိၼ်ၵေႃႈဢမ်ႇမီးၼႆႉ တေလႆႈတုၵ်ႉၶၼႂ်းၶၢဝ်းတၢင်းၵႂႃႇ 5000 ၸၢတ်ႈ ၵိူတ်ႇမႃးပဵၼ်ၵူၼ်းယဝ်ႉၼႆႉ။ ဢၼ်ၼႆႉပိူင်ထီႉသွင်။ ၵေႃႈၼႆ ပေႃးပိူင်ထီႉသၢမ်ၼႆၼႆႉ ႁၢမ်ႈႁႂ်ႈပိူၼ်ႈမႃးႁဵတ်းၵုသူဝ်ႇၵွင်းလီ ၵွင်းမူး၊ ႁၢမ်ႈႁႂ်ႈပိူၼ်ႈမႃးႁဵတ်းတြႃး တႃႇတေဢွၵ်ႇမူၼ်ႉပူၼ်ႉလွတ်ႈ။ ယဝ်ႉၵေႃႈ ၸၢင်ႈမႃးယု မႃးသေႃႇ မႃးသူၼ်း ႁႂ်ႈတၢင်းၼႂ်းတႅၵ်ႇၵၼ်။ ၶိုဝ်း မၢင်ၵေႃႉၵေႃႉၼႆႉ မၼ်းပတိပတ်ႉၵႂႃႇယဝ်ႉၼႆႉ မၼ်းတေၶဝ်ႈမၵ်ႉၶဝ်ႈၽူဝ်ႇယဝ်ႉ။ ဢတ်ႉတမၼ်းတေၵွႆယဝ်ႉ၊ ဝိၸိၵိတ်ႉသႃႇမၼ်းတေၵွႆယဝ်ႉၼႆႉ ပိူၼ်ႈတေလႆႈမၵ်ႉလႆႈၽူဝ်ႇယဝ်ႉၼႆႉ ပေႃးႁဝ်းမႃးႁၢမ်ႈပိူၼ်ႈၼႆႉ ပိူၼ်ႈတေပူၼ်ႉတုၵ်ႉၶယဝ်ႉၼႆႉ ထႅင်ႈဢိတ်းၼိုင်ႈၵေႃႈ တေပူၼ်ႉယဝ်ႉၼႆႉ ၸႂ်ပိူၼ်ႈသမ်ႉတူၵ်းဢေႃႈ သမ်ႉႁဵတ်းႁႂ်ႈတႅၵ်ႇၵႂႃႇ ႁဵတ်းႁႂ်ႈပိူၼ်ႈဢမ်ႇမီးၸႂ်ၶႂ်ႈမႃးဢေႃႈ။ ဢၼ်ၼႆႉ တေလႆႈၵႂႃႇတူၵ်းၼႃႇလၢႆးယူႇ တေလႆႈၵႂႃႇယူႇၵပ်းဢၼ်ၼႆႉ ဢၼ်တေႇဝတတ်ႈဢႃႈ။ ဢၼ်ၼႆႉ တူၵ်းၵႂႃႇယူႇမႁႃႇဢဝေႇၸီႇ။ မႁႃႇဢဝေႇၸီႇၼႆႉ ၼႂ်းၼရူၵ်ႉၼႆႉ မီးယူႇပႅတ်ႇမေႃႈ။ မၼ်းတေၵႂႃႇတူၵ်းမေႃႈသုတ်းသုတ်းဢႃႈ။ ပေႃးတူၵ်းမေႃႈသုတ်းသုတ်းယဝ်ႉၼႆ ၸင်ႇတေၵႂႃႇတူၵ်းမေႃႈထူၼ်ႈပႅတ်ႇဢႃႈ။ ပေႃးပူၼ်ႉမေႃႈထူၼ်ႈပႅတ်ႇ ၼႂ်း 800 လၢၼ်ႉၸၢတ်ႈ 800 လၢၼ်ႉ ယွၼ်ႉလူင်းၶိုၼ်ႈမႃးတီႈၸၼ်ႉထူၼ်ႈၸဵတ်း ၼႂ်း 80 လၢၼ်ႉ ၵေႃႈၼႆ မႃးထူၼ်ႈႁူၵ်း 8 လၢၼ်ႉ ယဝ်ႉၵေႃႈ မႃးထူၼ်ႈႁႃႈ 800,000 ၸၢတ်ႈ ၵေႃႈၼႆ မႃးထူၼ်ႈသီႇ 80,000 ၸၢတ်ႈ ၵေႃႈၼႆ ဢဝ်မႃးထူၼ်ႈႁႃႈ 800,000 ၸၢတ်ႈ၊ မႃးထူၼ်ႈသီႇ 80,000 ၸၢတ်ႈ၊ မႃးထူၼ်ႈသၢမ် 8000 ၸၢတ်ႈ၊ မႃးထူၼ်ႈသွင် 800 ၸၢတ်ႈ၊ မႃးထူၼ်ႈၼိုင်ႈ 80 ၸၢတ်ႈ။ ပေႃးတၢႆတင်ႈတႄႇၵူၼ်ႈမႃးထိုင်တၢင်းၼိူဝ် ႁႃတီႈသုၶသိူဝ်းသႃႇၸႂ်ဢမ်ႇမီးဝႃႈ ၼႃႇရၢႆးပႅတ်ႇမေႃႈၼၼ်ႉ။ ၵေႃႈၼႆ ပေႃးပူၼ်ႉၼႃႇရၢႆးပႅတ်ႇမေႃႈယဝ်ႉၼႆ သမ်ႉမႃးပဵၼ်ဢသုရၵၢႆႇၼင်ႇၵဝ်ႇ မႃးပဵၼ်ပဵတ်ႉတႃႇ။ ၽြႃးတႄႉ ၵိူတ်ႇမႃးလၢႆသူႇ ဢမ်ႇလႆႈထူပ်းဢႃႈ။ မႃးပဵၼ်ပဵတ်ႉတႃႇ မႃးပဵၼ်ဢသုရၵၢႆႇ ယဝ်ႉၵေႃႈ မႃးပဵၼ်သတ်းတိရိတ်ႉသၢၼ်ႇ မႃးပဵၼ်ဝူဝ်းပဵၼ်ၵႂၢႆး ထုၵ်ႇပိူၼ်ႈပေႃႉ ပိူၼ်ႈဝုပ်ႉ ပိူၼ်ႈတီ ထုၵ်ႇဢၼ်ပိူၼ်ႈၵိၼ်ယူႇသေႇသေႇၼၼ်ႉၼႃႇ ႁႃတီႈသုၶသိူဝ်းသႃႇၸႂ်ဢမ်ႇမီးၼႆ။ ၵေႃႈၼႆ ပေႃးပဵၼ်ၸိူင်ႉၼႆ ၵိူတ်ႇမႃးပဵၼ်ၵူၼ်းၼႆၵေႃႈ တေလႆႈမႃးပဵၼ်ၵူၼ်းဢႃႉ ၵူၼ်းငိူဝ်ႈ ၵူၼ်းလၵ်ႉၶၼႃႇဢမ်ႇတဵမ်ဢၼ်ၼႃႇ တႃၵေႃႈမူဝ်း ႁူၵေႃႈၼူၵ်ႇ ဢႃႉၵေႃႈဢႃႉ လၵ်ႉၶၼႃႇၵေႃႈဢမ်ႇတဵမ် ပဵၼ်ၶီႈတုတ်ႈမူတ်းမူတ်းဢႃႉ။ မိူၼ်ၼင်ႇႁဝ်းႁၼ်ၵၼ် ဢၼ်တီႈၵူၼ်းယွၼ်း ၵူၼ်းၶီႈတုတ်ႈၼၼ်ႉ ႁဝ်းတေႁၼ်မိူၼ်ၸိူင်ႉၼၼ်ၼႃႇ။ တေလႆႈမႃးပဵၼ်ၸိူင်ႉႁိုဝ်လႃႇ တေလႆႈမႃးပဵၼ်လၢႆၼၼ်ႉၼႃႇ တေလႆႈယူႇပဵၼ်ယူႇ 500 5000 တေလႆႈမႃးပဵၼ်ယူႇတႃႇ 50000 ၸၢတ်ႈဢႃႈ တေလႆႈမႃးပဵၼ်ၵူၼ်းၸိူင်ႉၼၼ်ၼႆ 50000 ၸၢတ်ႈဢႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ပေႃး 50000 ၸၢတ်ႈယဝ်ႉၼႆၵေႃႈ ပေႃးၵိူတ်ႇမႃးပဵၼ်ၵူၼ်းလီၼႆၵေႃႈ ပဵၼ်တီႈဢၼ်ပိူၼ်ႈသႄႉပိူၼ်ႈၼႄးယူႇတိၵ်းတိၵ်း လီၵူဝ်ၼႃႇ။ ႁဝ်းၵူႈၵေႃႉၵူႈၵူၼ်းၼႆႉ ယႃႇပေႁႂ်ႈမၼ်းပဵၼ်။ ၵူၼ်းႁဝ်းတႄႉၵေႃႈ ဢႃႇယုဢသၢၵ်ႈတႄႉ မၼ်းယိုၼ်းယၢဝ်းၵႃႈႁိုဝ် ယူႇတႄႉတႄႉၵေႃႈ တေႃႇၼႆႉၵႂႃႇၼႆၵေႃႈ ပူၼ်ႉမွၵ်ႈ 100 ပီၵႃႈ ႁဝ်းယူႇၵၼ်တႄႉၵေႃႈ ထႅင်ႈမွၵ်ႈ 100 ပီၼႆၵေႃႈ ႁဝ်းဢမ်ႇထူပ်းၵၼ်ယဝ်ႉဢႃႈ။ တူဝ်ႁဝ်းတၢႆၵႂႃႇသေတႃႉၼႆၵေႃႈ ၶၼ်ႇထႃႇၸႂ် တီႈဢၼ်ႁဝ်းႁဵတ်းဢၵုသူဝ်ႇဝႆႉ မၼ်းတေၸွမ်းႁဝ်း။ ၸႂ်ၵုသူဝ်ႇ တီႈႁဝ်းႁဵတ်းဝႆႉၵေႃႈ မၼ်းတေၸွမ်းႁဝ်း၊ ၸႂ်ဢၵုသူဝ်ႇၵေႃႈ တေၸွမ်းႁဝ်းယူႇလၢႆ။ ႁဝ်းယႃႇပေႁႂ်ႈၽိတ်းတိူဝ်ႉ ၵမ်ႈၼမ်ၼမ်ၼႆႉ ႁဝ်းၸၢင်ႈၽိတ်းတိူဝ်ႉ ယႃႉၼႂ်းသႃႇသၼႃႇတႅၵ်ႇသွင် ယဝ်ႉၵေႃႈ ၽိတ်းတိူဝ်ႉဢရိယႃႇ။ ပေႃးပၢၼ်မိူဝ်ႈလဵဝ်ၼႃႇ ပေႃးပၢၼ်မိူဝ်ႈဢွၼ်တၢင်းၼႆႉၵေႃႈ ၽႂ်ၵေႃႈဢမ်ႇႁတ်းၽိတ်းတိူဝ်ႉ မိူၼ်ၵဝ်ႇၽြႃးပဵၼ်ၸဝ်ႈတႄႉ ပိူၼ်ႈဢမ်ႇႁတ်းၽိတ်းတိူဝ်ႉ မိူၼ်ၼင်ႇတေႇဝတတ်ႈၵႄႈဢၼ်ၽိတ်းၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ဢီႈပီႈႁဝ်းမီးယူႇလၢႆလၢႆ သူပ်းႁဝ်းၼႆႉ ပေႃးႁဝ်းဢမ်ႇမေႃၵိၼ်ၵေႃႈ ပဵၼ်တုၵ်ႉၶ။ ပေႃးႁဝ်းဢမ်ႇမေႃလၢတ်ႈၼႆၵေႃႈ သမ်ႉပဵၼ်ၽေးပဵၼ်ၽႆးပၼ်ႁဝ်းၶိုၼ်းၼႆ။ မိူၼ်ၼင်ႇႁဝ်းထူမ်ၼမ်ႉလၢႆးၶိုၼ်ႈတွင်ႉၽႃႉၼႆ သမ်ႉတူၵ်းသႂ်ႇၼႃႈႁဝ်းၶိုၼ်း။ မိူၼ်ၼင်ႇႁဝ်းၸီႉသႂ်ႇပိူၼ်ႈ 1 ၼိဝ်ႉၼႆ သမ်ႉပွၵ်ႈၶိုၼ်းႁႃႁဝ်း 3 ၼိဝ်ႉ။ မၼ်းပဵၼ်ၸိူင်ႉၼၼ်ၼႃႇ။ ယူႇလၢႆလၢႆ ႁဝ်းၵူႈၵေႃႉၵူႈၵူၼ်းၼႆႉ ႁႃတၢင်းၽိတ်းတူဝ်ၸဝ်ႈၵဝ်ႇတိၵ်းတိၵ်း၊ ယႃႇပေႁႃတၢင်းၽိတ်းပိူၼ်ႈ။ တၢင်းၽိတ်းပိူၼ်ႈၼႆႉ ႁဝ်းယႃႇပေႁႃၵမ်ႈၼမ်ၼမ်ၼႆႉ။ ပေႃးႁဝ်းတေႃးသႃႉသႂ်ႇပိူၼ်ႈၼႆၵေႃႈ မိူၼ်ၼင်ႇႁဝ်းယၢပ်ႇၵွၼ်ႈထၢၼ်ႇၾႆးႁွၼ်ႉ၊ ႁဝ်းတေသိင်း ႁဝ်းတေဝိုတ်ႉပိူၼ်ႈၼႆၵေႃႈ ႁဝ်းပေႃးၸဵပ်းၵွၼ်ႇၼေႃႈ။ ဢၼ်ၼၼ်ႉယူႇလၢႆလၢႆ ၼႂ်းဢႃႇယတၼ တင်းမူတ်းတင်းသဵင်ႈၼၼ်ႉၼႆႉ လီၵူဝ်လိူဝ်ပိူၼ်ႈၼႃႇ။ လွင်ႈပၢၵ်ႇၼႆႉ လွင်ႈသူပ်းၼႆႉ လီၵူဝ်လိူဝ်ပိူၼ်ႈမူတ်းဢႃႈ။ ပေႃးႁဝ်းဢမ်ႇမေႃလၢတ်ႈ မိူၼ်ၼင်ႇ တီႈၸဝ်ႈႁဝ်းၵႆႉဝႃႈမႃးသေႇသေႇၼၼ်ႉ မၼ်းမီးၵေႃႉၶဝ်မႃးၸူၼ်းၵၼ်ၼင်ႈတြႃးၼၼ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ ၸဝ်ႈမွၵ်ႉၵလၢၼ်ႇ ၵႂႃႇႁၼ်မႃး ပဵၼ်ပဵတ်ႉတႃႇ ဢဝ်ပဵၼ်ဢသုရၵၢႆႇ။ မိူဝ်ႈပၢၼ်ၽြႃးၵတ်ႉသပၼၼ်ႉ ၶဝ်ဢွၼ်ၵၼ်ၼႃႇ မိူဝ်းႁဝ်းမိူဝ်း ႁဝ်းၸူၼ်းၵၼ်မိူဝ်းထွမ်ႇတြႃးၼႆႉ ၼိုင်ႈပွၵ်ႈမၼ်းၵေႃႈဢမ်ႇဝႃႈသင် မၼ်းၵေႃႈ မိူဝ်း ႁဝ်းမိူဝ်းၸွမ်းၵၼ်ထွမ်ႇတြႃး သွင်ပွၵ်ႈ 2 ဝၼ်းၵေႃႈဢမ်ႇဝႃႈသင်။ ထိုင်ဝၼ်းထူၼ်ႈသၢမ်မႃး မၼ်းဝႃႈၵမ်းၼႆႉ ၵဝ်လူဝ်ႇထႆၼႃးၼႆ ၵဝ်လူဝ်ႇထႆၼႃးၼႆ။ ပေႃးၵဝ်ထွမ်ႇတြႃး ၵဝ်ဢမ်ႇမေႃထွမ်ႇၼႆ ၸွင်ႇၽြႃးၶဝ် ၸွင်ႇဝုၼ်ၸဝ်ႈၶဝ် တေမႃးထႆၼႃးၸွႆႈၵဝ်ၵေႃႈ ဢမ်ႇၸႂ်ႈၼႆ ၶဝ်ၵုမ်ႇၵႃႈမႃးၶေႃၶဝ်ႈႁဝ်းၵိၼ်ၵႄႈၼႆ ဝႃႈၸိူင်ႉၼႆၼႃႇ။ ပေႃးဝႃႈၸိူင်ႉၼႆယဝ်ႉၼႆၵေႃႈ မၼ်းတၢႆၵႂႃႇ မၼ်းၵေႃႈပဵၼ်ဢသုရၵၢႆႇ ထႆၼႃးယူႇ ထိုင်ဝၼ်းထိုင်ဝၼ်း တေႃႇထိုင်ဝၼ်းမိူဝ်ႈလဵဝ်။ ၽြႃးပဵၼ်ၸဝ်ႈ ၵိူတ်ႇမႃးသူႇလႂ်ၵေႃႈ ဢမ်ႇၶျွတ်ႈလႆႈ လႆႈၸႂ်ႉဝိပႃႇၵဝူတ်ႈမၼ်း။ ယဝ်ႉၵေႃႈ တီႈႁူဝ်မၼ်းၵေႃႈ မၼ်းမိူၼ်ဢၼ်တတ်းယႃႈၼၼ်ႉၼႃႇ မိူၼ်ဢၼ်ၶိူင်ႈတတ်းယႃႈၼႆႉ ပေႃးဢဝ်သႂ်ႇႁူဝ်ၵေႃႈ ပၼ်ႇလိူတ်ႈ ပေႃးတဵမ်ၵႂႃႇမူတ်း ဢမ်ႇတၢႆ။ ၸဵပ်းၵေႃႈၸဵပ်း ႁူဝ်ၵေႃႈၸဵပ်း ၼႃႈၵေႃႈထႆယူႇ ထိုင်ဝၼ်းထိုင်ဝၼ်းၼႃႇ။ လႅတ်ႇႁွၼ်ႉၵေႃႈလႆႈထႆ ပေႃးမၼ်းထႆၼႆၵေႃႈ ၵႂၢႆးသမ်ႉလၢၵ်ႈမၼ်းတိၵ်းတိၵ်းဢႃႈ။ လႆႈတုၵ်ႉၶ ထိုင်ဝၼ်းမိူဝ်ႈလဵဝ်ဢႃႈ ယင်းမီးယူႇၼႂ်းမိူင်းၵလႃး ယင်းမီးယူႇၼႃႇ လီၵူဝ်ၼႃႇ။ မၢင်ပွၵ်ႈၵမ်းၼိုင်ႈ ဢိတ်းၼိုင်ႈဢေႇၼႆ ပေႃးႁဝ်းဢမ်ႇသတိ ႁဝ်းဢမ်ႇလဝၢင်းၼႆၵေႃႈ ႁဝ်းၸၢင်ႈပဵၼ်ၽေးပဵၼ်ၽႆးယွၼ်ႉမၼ်း။ ဢၼ်ၼႆႉပိူင်ၼိုင်ႈ။ ယဝ်ႉၵေႃႈ တူဝ်ႁဝ်းၵေႃႈမိူၼ်ၵၼ်ၼႆ ပေႃးႁဝ်းဢမ်ႇမေႃယူႇမေႃသဝ်းၼႆ ႁဝ်းပဵၼ်ဝုၼ်ၸဝ်ႈဝုၼ်ၸၢင်း ပဵၼ်ၼၢႆးၶၢဝ်ၼႆၵေႃႈ ႁဝ်းလူဝ်ႇယူႇတၢမ်းဝုၼ်ၸဝ်ႈဝုၼ်ၸၢင်းၼၢႆးၶၢဝ် ဢၼ်လႂ်ပဵၼ်ဢၼ်ၼၼ်ႉ။ ၵၢၼ်ႁဝ်းမီးယၢင်ႇလႃႇ ၵၢၼ်ႁဝ်းလူဝ်ႇႁဵတ်းတြႃးၼႆၵေႃႈ ႁဝ်းလူဝ်ႇႁဵတ်းတြႃးၶွင်ႁဝ်းၵႂႃႇမၢၼ်ႇမၢၼ်ႇ။ ဢၼ်ၼႆႉမၼ်းပဵၼ်ၵၢၼ်ၶွင်ၼႂ်းသႃႇသၼႃႇ။ မိူၼ်ၼင်ႇႁဝ်းပဵၼ်ၵူၼ်းႁိူၼ်းၼႆၵေႃႈ ႁဝ်းၵေႃႈႁဵတ်းၵၢၼ်တၢမ်းၵူၼ်းႁိူၼ်းႁဝ်းၼႆႉ ယႃႇပေၸၢင်ႈၽိတ်းတိူဝ်ႉၽိတ်းပိူင်ႈ။ ပေႃးၽိတ်းတိူဝ်ႉၽိတ်းပိူင်ႈၵေႃႈ ႁဝ်းၸၢင်ႈပဵၼ်ၽေးပဵၼ်ၽႆးယွၼ်ႉမၼ်းယူႇ။ ၸင်ႇတေဝႃႈ သဵင်တီႈႁဝ်းလႆႈယိၼ်းယူႇၼၼ်ႉၵေႃႈ ယိၼ်းၵေႃႈယိၼ်း ယႃႇပေႁႂ်ႈမၼ်းပဵၼ်တၼ်ႇႁႃႇတၼ်ႇႁႃ။ ႁၢင်ႈတီႈႁဝ်းလႆႈႁၼ်ယူႇၼၼ်ႉၵေႃႈ ႁၼ်ၵေႃႈႁၼ် ယႃႇပေႁႂ်ႈမၼ်းပဵၼ်တၼ်ႇႁႃႇတၼ်ႇႁႃ။ မၢၵ်ႇႁူးလင်တီႈႁဝ်းလႆႈလူမ်ယူႇၼၼ်ႉၵေႃႈ လူမ်ၵေႃႈလူမ်ယူႇ ယႃႇပေႁႂ်ႈမၼ်းပဵၼ်တၼ်ႇႁႃႇလႄႈတၼ်ႇႁႃ။ သူပ်းတီႈႁဝ်းလႆႈၵိၼ်ယူႇၼၼ်ႉ ႁဝ်းလႆႈဢုပ်ႇၼၼ်ႉၵေႃႈ ဢုပ်ႇၵေႃႈဢုပ်ႇယူႇ ၵိၼ်ၵေႃႈၵိၼ်ယူႇ ယႃႇပေႁႂ်ႈမၼ်းပဵၼ်တၼ်ႇႁႃႇလႄႈတၼ်ႇႁႃ။ တူဝ်ႁဝ်းၼၼ်ႉၵေႃႈမိူၼ်ၵၼ် တူဝ်ၵေႃႈပဵၼ်တူဝ်ၵူၺ်း တီႈမၼ်းၽတ်ႉသတုမ်ႉတိူဝ်ႉလႆႈၼႆၵေႃႈ ယႃႇပေႁႂ်ႈမၼ်းပဵၼ်တၼ်ႇႁႃႇလႄႈတၼ်ႇႁႃၼႆႉ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈၼႆႉ တူၺ်းတီႈမၼေႃးဝိၺ်ႇၺၢၼ်ႇတိၵ်းတိၵ်းဢႃႈ။ ၵေႃႈလႆႈဝႃႈ မိူဝ်ႈလဵဝ်ႁဝ်းၼင်ႈလပ်းတႃႁႃ ႁဝ်းႁႃယဝ်ႉ ႁဝ်းႁၼ်ယဝ်ႉ ႁၼ်သင်ၼႆ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် လႄႈ တီႈဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ႁၼ်ယူႇဢမ်ႇဝူၼ်ႉၵေႃႈဢမ်ႇလႆႈ ဝူၼ်ႉယူႇဢမ်ႇႁၼ်ၵေႃႈဢမ်ႇလႆႈ။ ႁၼ်သင်လႃႇ ႁၼ်ၸဵပ်း ႁၼ်ၸဵပ်း ၸဵပ်းၼႂ်းၵိူတ်ႇၶိုၼ်ႈၼႂ်းရုပ်ႈထၢတ်ႈၶွင်ႁဝ်း ၼႂ်းၸိၵ်းႁူဝ်တေႃႇပၢႆတိၼ်ၼႆႉ။ ၸဵပ်းၼႆႉ မၼ်းမီးသၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆးယူႇ။ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ မၼ်းႁဵတ်းႁၢင်ႈသၢင်ႈပွင် ၵွပ်ႈပိူဝ်ႈမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ပိူၼ်ႈႁွင်ႉဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ မၼ်းမိူၼ်ၸိူင်ႉႁိုဝ်လႃႇၼႆ လူမ်းႁႅင်းၾႆးလုၵ်ႉ လူမ်းႁႅင်းၾႆးလုၵ်ႉ ပေႃးလူမ်းႁႅင်းယဝ်ႉၾႆးလုၵ်ႉ ပေႃးၾႆးလုၵ်ႉယဝ်ႉၵေႃႈ လိၼ်ၶႅမ်ႈ ပေႃးလိၼ်ၶႅမ်ႈၵေႃႈၼမ်ႉႁႅင်ႈ။ ယူႇလၢႆလၢႆ ထၢတ်ႈၾႆး ထၢတ်ႈလူမ်းလႄႈ ထၢတ်ႈၾႆးၼႆႉ မၼ်းတေႁၼ်ဢွၼ်တၢင်းပိူၼ်ႈၼႃႇ မၼ်းတေႁၼ်ဢွၼ်တၢင်းပိူၼ်ႈမူတ်း။ မိူဝ်ႈႁဝ်းတေတၢႆၵေႃႈ မိူၼ်ၼင်ႇၼႆ ထၢတ်ႈလူမ်းၼႆႉ မၼ်းတေသူင်ႇ မၼ်းႁႅင်းၼႃႇ။ ပေႃးထၢတ်ႈလူမ်းသူင်ႇဢဝ်ၼႆၵေႃႈ ၾႆးၼႆႉလုၵ်ႉၼႃႇ။ မိူၼ်ၼင်ႇႁဝ်းတူၺ်းလႄႈ ပေႃးလူမ်းႁႅင်းၼႆႉ ပေႃးၾႆးမႆႈၼႆႉ မႆႈပဵၼ်ပႃႇ။ ၵွပ်ႈပိူဝ်ႈဝႃႈ လူမ်းႁႅင်းၼႆႉ ၾႆးမႆႈ။ ပေႃးဢမ်ႇမီးလူမ်းၼႆႉ ၾႆးၵေႃႈဢမ်ႇလုၵ်ႉလႆႈ။ တွၼ်ႈၼႆႉဝႃႈ ထၢတ်ႈလူမ်းလႄႈ ထၢတ်ႈၾႆး မၼ်းႁၼ်ငၢႆႈၼႃႇ။ ယဝ်ႉၵေႃႈ လိၼ်ၶႅမ်ႈၼႆႉ ပေႃးလိၼ်ၶႅမ်ႈၵေႃႈ ၼၵ်းၵႂႃႇ တင်းၼိူဝ်ႉတင်းတူဝ် ထၢတ်ႈၼႆႉမႃးပွင်ၵၼ်မူတ်းဢႃႈ။ ၶႅင်ၵေႃႈၶႅင် ၼၵ်းၵေႃႈၼၵ်းဢႃႈ။ ၼမ်ႉႁႅင်ႈၼႆႉ ပေႃးၼမ်ႉႁႅင်ႈၵေႃႈ မၼ်းတေၸပ်းယၢႆႈ ၸႂ်မၼ်းတေၶၢတ်ႇဢဝ် မၼ်းဢေႃႈ ႁၼ်တုၵ်ႉၶ ပေႃးတၢၼ်ႇၼၼ်ႉၼႃႇ။ ပေႃးႁၼ်တုၵ်ႉၶ တၢၼ်ႇၼၼ်ႉၼႆႉ ႁဝ်းတေၸုၼ်ႉလႆႈလႆႈလႄႈ ယႃႇပေၵူဝ်တုၵ်ႉၶၼၼ်ႉ။ ႁၼ်ၸဵပ်းၼႆႉ ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼႆႉ ၶိုဝ်းမၼ်းႁဵတ်းၵၢၼ်ၶွင်မၼ်းၵႂႃႇတိၵ်းတိၵ်း။ ၵၢၼ်ၶွင်မၼ်းပဵၼ်သင်လႃႇ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး တီႈၸဝ်ႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈၼႆႉ ပေႃးႁဵတ်းၸဵမ်ယဝ်ႉၼႆႉ ပေႃးမႃးယေႃႈၵႅပ်ႈတႄႉတႄႉၵေႃႈ ႁၼ်ၸဵပ်း။ ၵေႃႈၼႆ ႁူႉဝႃႈၸဵပ်းၼႆႉ မီးတီႈလႂ်ၼႆႉ ဢၼ်ႁူႉဝႃႈၸဵပ်းၼႆႉ မီးတီႈလႂ်ၼႆႉ ဢၼ်ႁွင်ႉဝႃႈၼၢမ်ႇထၢတ်ႈ ႁွင်ႉဝႃႈမၼေႃးဝိၺ်ႇၺၢၼ်ႇ ႁွင်ႉဝႃႈပိၺ်ႇၺႃႇသမႃႇတိ တီႈႁၼ်ယဝ်ႉၼႆႉ ႁၼ်ဝႃႈၸဵပ်းၼႆႉ မီးတီႈလႂ်ၼႆႉ ပေႃးမႃးယေႃႈၵႅပ်ႈၵေႃႈ ၵမ်းၼႆႉ ယွမ်းႁပ်ႉ ယွမ်းႁပ်ႉတုၵ်ႉၶၶၢၼ်ၸႂ် ႁွင်ႉဝႃႈၸႂ်ဝေႇတၼႃႇၼၼ်ႉ ယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃး ၸႂ်ၵေႃႈလီ ၸႂ်ၽူင်ႉၵေႃႈလီ သဵင်တီႈလႆႈယိၼ်းယူႇၵေႃႈလီ တီႈဢၼ်ႁဝ်းဢမ်ႇၸႂ်ႈ ႁဝ်းဢမ်ႇၶႂ်ႈယိၼ်း ႁဝ်းဢမ်ႇၶႂ်ႈႁၼ် ႁဝ်းဢမ်ႇၶႂ်ႈလူမ် ႁဝ်းဢမ်ႇၶႂ်ႈၵိၼ် ႁဝ်းဢမ်ႇၶႂ်ႈတိူဝ်ႉၼၼ်ႉ ဢေႃႈ ဢၼ်ႁဝ်းဢမ်ႇၶႂ်ႈၼၼ်ႉ ပဵၼ်တုၵ်ႉၶမၼ်းမူတ်း။ ဢေႃႈ ဢုပ်ႉပိူင်ႇဢမ်ႇလႆႈ ယွမ်းႁပ်ႉမၼ်း ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ဢေႃႈ တုၵ်ႉၶၼႆႉ မီးတႄႉၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်တုၵ်ႉၶမၼ်းမူတ်းၼႆႉ ၶိုဝ်းႁဝ်းယွမ်းႁပ်ႉတူဝ်ၼႆႉ။ ဢၼ်တီႈႁဝ်းမႃးၼင်ႈယူႇၵေႃႈ မၼ်းၵေႃႈ ၶႂ်ႈႁႂ်ႈႁဝ်းႁၼ်ဝႃႈ ပိူၼ်ႈႁွင်ႉဝႃႈ ၼႂ်းပႃႇလိ တီႈႁွင်ႉဝႃႈ ဢေႇႁိပတ်ႉသိၵေႃး ၼႆႉ ဢၼ်တီႈမိူဝ်းႁႃၵဝ်ၼႆႉ ၵဝ်မႃးၸူးမိူဝ်းယဝ်ႉၼႆႉ ဢၼ်ၼႆႉပွင်ႇဝႃႈ ၸဵပ်းၼႆႉ တုၵ်ႉၶမၼ်းမႃးၸူးႁဝ်း။ ႁဝ်းယႃႇပေပၢႆႈ ယႃႇပေၵူဝ်မၼ်း။ မၼ်းႁႂ်ႈတူၺ်းဝႃႈ မၼ်းပဵၼ်တူဝ်တုၵ်ႉၶ မိူဝ်းၼႆႉ ၸိၵ်းႁူဝ်တေႃႇပၢႆတိၼ်ၼႆႉ တူၺ်းလီလီလႄႈၼႆႉ ပေႃးတေဝႃႈသိုဝ်ႈသိုဝ်ႈ ပေႃးၵႂၢမ်းတႆးႁဝ်း တူၺ်းလီလီလႄႈ ၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်တုၵ်ႉၶပိူင်လဵဝ်ဝႆႉ ဢၼ်သုၶမီးတီႈလႂ်ၼႆႉ ပေႃးႁဝ်းယွမ်းႁပ်ႉ ၸႂ်ႈတႄႉ ပဵၼ်တုၵ်ႉၶတႄႉၼႆႉ ဢေႃႈ တုၵ်ႉၶၼၼ်ႉၵေႃႈ ဢုပ်ႉပိူင်ႇဢမ်ႇလႆႈၵူၺ်း ပဵၼ်ဢၼတ်ႉတၼႆႉ မၼ်းဝႃႈၸိူင်ႉၼင်ႇၼၼ်ၼႃႇ။ ၸွင်ႇတေဝႃႈ သမ်ႇမႃႇတိတ်ႉထိၼႆႉ ပဵၼ်ၵေႃႉႁၼ်ၼႃႇ၊ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဝူၼ်ႉ။ မၼ်းဝူၼ်ႉမိူၼ်ၼင်ႇ ဢဝ်ၾႆးထွင်ႇလႅင်း တီႈလပ်းသိင်ႇဝႆႉ၊ မိူၼ်ၼင်ႇလပ်းသိင်ႇယဝ်ႉ ၾႆးႁိူဝ်ႈၼၼ်ႉ။ မိူၼ်ၼင်ႇႁဝ်းၶဝ်ႈထမ်ႈၶဝ်ႈႁူးၼႆႉ ႁဝ်းလူဝ်ႇမီးၾႆးထၢတ်ႈလူး။ မိူၼ်ၼင်ႇ ၵၢင်ၶမ်ႈၵၢင်ၶိုၼ်းၼႆႉၵေႃႈ ပေႃးႁဝ်းတေပွၵ်ႈႁိူၼ်း ႁဝ်းတေမႃးၵျွင်းၼႆႉၵေႃႈ ႁဝ်းလူဝ်ႇထွင်ႇၾႆးၼၼ်ႉၼႃႇ၊ ထွင်ႇတၢင်းၼၼ်ႉၼႃႇ။ သမ်ႇမႃႇသင်ႇၵပ်ႉပ တီႈဢၼ်ႁဝ်းဝူၼ်ႉဢၼတ်ႉတ၊ ဢၼတ်ႉတၼၼ်ႉ မၼ်းပဵၼ်ၾႆးထွင်ႇတၢင်းပၼ်ႁဝ်း။ သမ်ႇမႃႇတိတ်ႉထိၼႆႉ သမ်ႉႁၼ်တၢင်းၼႃႇ။ ဢေႃႈ ဢၼ်ၼႆႉပဵၼ်တၢင်းၼႆၵေႃႈ ယၢင်ႈၵႂႃႇတိၵ်းတိၵ်း။ မၼ်းႁႂ်ႈႁၼ်ဢၼတ်ႉတ ႁႂ်ႈဝူၼ်ႉဢၼတ်ႉတၼႆႉ ပေႃးလီတႄႉတႄႉမၼ်း။ ၵေႃႈၼႆ ပေႃးမႃးယေႃႈၵႅပ်ႈတႄႉတႄႉၼႆၵေႃႈ ႁၼ်တုၵ်ႉၶ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ယုမ်ႇတုၵ်ႉၶ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ယုမ်ႇၸဵပ်း ယုမ်ႇၸဵပ်းဝႃႈပဵၼ်ဢၼတ်ႉတ ဢမ်ႇၸႂ်ႈၵဝ်။ တူဝ်ၼႆႉ ပေႃးႁဝ်းႁၼ် ႁဝ်းဢမ်ႇယုမ်ႇၵေႃႈ ဢမ်ႇလႆႈမၼ်းၵေႃႈ ႁဝ်းလူဝ်ႇလႆႈယုမ်ႇဝႃႈ ပဵၼ်တုၵ်ႉၶတႄႉ ပဵၼ်ၵွင်ၸဵပ်းတႄႉ။ ပေႃးႁဝ်းဝၢင်းၸိူင်ႉၼႆလႆႈၼႆၵေႃႈ မၼ်းတေႁၼ်ဢတ်ႉတဢၼ်ၵဝ်တူဝ်လဵဝ်ၼႆႉ မၼ်းတေၶဝ်ႈမႃး မၼ်းတေမႃးၸူႉၵၼ်။ ဢၼ်ႁွင်ႉဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ မၼ်းမႃးၸူႉတုမ်လဵဝ်ဢဝ်ၼႆၵေႃႈ ႁဝ်းဢဝ်ဢၼတ်ႉတတတ်းၵႂႃႇ တတ်းၵႂႃႇလီလီ။ ယႃႇပေႁႂ်ႈမၼ်းႁၼ်ပဵၼ်လၢႆဢၼ်။ ယူႇလၢႆ ပေႃးမၼ်းၸဵပ်းမႃး ယႃႇပေၼိုင် ယႃႇပေတူင်ႉ။ ပေႃးႁဝ်းၼိုင်ႁဝ်းတူင်ႉၼႆ ၸႂ်မၼ်းတေၽူင်ႉပိဝ် မၼ်းတေၵႂႃႇႁၼ်ပဵၼ်လၢႆဢၼ်ဝႆႉ မၼ်းတေဢမ်ႇၶႃႈလႆႈ ဢတ်ႉတတူဝ်ၼႆႉ။ ဢတ်ႉတၼႆႉ ပေႃးမၼ်းၸူႉတုမ်တႄႉတႄႉ မၼ်းဢမ်ႇၶႃႈလႆႈ။ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ တီႈဝႃႈ တၼ်ႇႁႃႇ တၼ်ႇႁႃႇ မိူဝ်ႈၸဝ်ႉၼႆႉ မၼ်းပဵၼ်ဢတ်ႉတမူတ်းၼၼ်ႉ မၼ်းပဵၼ်ၵဝ်သဵင်ႈသဵင်ႈ။ မၼ်းလူဝ်ႇဢဝ်ၵဝ်တူဝ်ၼႆႉဢွၵ်ႇ။ ပေႃးဢဝ်ၵဝ်တူဝ်ၼႆႉဢွၵ်ႇၵေႃႈ မၼ်းဢမ်ႇမီးၵဝ်၊ ပေႃးမၼ်းဢမ်ႇမီးၵဝ်ၵေႃႈ ပဵၼ်ဢၼတ်ႉတ ပဵၼ်ၼိပ်ႉပၢၼ်ႇၼႆႉဢွၵ်ႇ။ ၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈဢႃႇသဝမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ ႁႂ်ႈသၽႃႇဝတုၵ်ႉၶမၼ်းပေႃးလပ်းယဵၼ်ႁၢႆၵႂႃႇ ၵေႃႉၵူႈၵူၼ်း တင်ႈၸႂ်တင်ႈၶေႃးလႄႈ ယၵ်ႉဝူၼ်ႉ ႁိုင်ႁိုင် ယႃႇပေၼိုင် ယႃႇပေတူင်ႉ ၸဵဝ်းထိုင်ဢၼတ်ႉတႃႉ ဢမ်ႇၼိုင်ဢမ်ႇတူင်ႉ ၸဵဝ်းထိုင်ဢၼတ်ႉတႃႉ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ၽႄႈတိုၼ်းၼမ်ၼမ် ဢဝ်ပိင်ႇၺႃႇၽႄႈတိုၼ်းၵႂႃႇၼမ်ၼမ် ႁၼ်ဢၼ်လႂ်ၵေႃႈ တတ်း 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 ပဵၼ်ဢၼတ်ႉတႃႉၵႂႃႇတိၵ်းတိၵ်း ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇထွႆလင် ဢမ်ႇမိုၼ်းတႃ ယႃႇပၼ်ယွမ်းၵၢၼ်ႉၸႂ်ဢတ်ႉတႃႉၵဝ်ၼၼ်ႉ ဢၼ်တီႈမၼ်းႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈထွႆလင် ႁိုဝ်ႈမိုၼ်းတႃ ယႃႇပၼ်ယွမ်းၵၢၼ်ႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇတေႃႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ် ႁၼ်သင် ႁၼ်သၽႃႇဝ ရုပ်ႈထၢတ်ႈသီႇပိူင် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝၼၢမ်ႇထၢတ်ႈၵႂႃႇႁူႉၸၵ်း ဢၼ်လႂ်သေဢၼ်ဢၼ်ၼႆ ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢၼတ်ႉတႃႉ။ ႁွၼ်ႉမႆႈၵတ်းၼၢဝ် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး တေႇၸေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢၼတ်ႉတႃႉ။ ၼၵ်းဝဝ် ဢွၼ်ႇၶႅင် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ပထဝီႇထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢၼတ်ႉတႃႉ။ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢမ်ႇၼၼ်ၵေႃႈ ပဵၼ်လူႉမၼ်းၾႆးၼႃႇ ပေႃႇၵိူတ်ႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႉ။ ႁႂ်ႈႁဝ်းဝူၼ်ႉဝၢင်းၸိူင်ႉၼင်ႇၼႆ။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၼ်းဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးၶႃ ဢမ်ႇမီးၵူၼ်ႈ ဢမ်ႇမီးဢဵၼ် ဢမ်ႇမီးလင် ဢမ်ႇမီးၶေႃး ဢမ်ႇမီးၼင် ဢမ်ႇမီးၼိူဝ်ႉ ဢမ်ႇမီးဢဵၼ် ဢမ်ႇမီးလုၵ်ႇ ဢမ်ႇမီးလိူတ်ႈၼႆႉ မၼ်းပဵၼ်သၽေႃးထၢတ်ႈလိၼ် ၼမ်ႉ လူမ်း ၾႆး သဵင်ႈသဵင်ႈ။ ပေႃးႁဝ်းၵႂႃႇဝူၼ်ႉဝႃႈ ပဵၼ်ႁူဝ် ပဵၼ်မိုဝ်း ပဵၼ်ၶႃ ပဵၼ်ၵူၼ်ႈ ပဵၼ်ၼိူဝ်ႉၼႆႉ ႁဝ်းတေၶႂ်ႈၼိုင်တိၵ်းတိၵ်းဢႃႈ၊ ႁဝ်းတေယွမ်းဢတ်ႉတႃႉယဝ်ႉၼၼ်ႉ။ ၸွင်ႇတေဝႃႈ မၼ်းပဵၼ်လွၵ်းလၢႆး တႃႇတေၵႄႈလိတ်ႈ ၼႂ်းၵၢၼ်တီႈႁဝ်းၶွင်ႈၶမ်ဝႆႉယူႇ။ မိူၼ်ၼင်ႇႁဝ်းယၢင်ႈတၢင်း ပႆတၢင်း ၶႅပ်းႁဝ်းၵႂႃႇတိူဝ်ႉသႂ်ႇၵူမ်ႇ ၼႃယဝ်ႉၼႃထႅင်ႈၼႆ ပေႃးႁဝ်းဢမ်ႇဢဝ်ၵူမ်ႇဢွၵ်ႇၼႆၵေႃႈ ႁဝ်းတေသိုပ်ႇၶၢဝ်းတၢင်းယၢပ်ႇ။ ၸွင်ႇတေဝႃႈ ဢၼ်ၼႆႉမၼ်းပဵၼ်လွၵ်းလၢႆး တႃႇတေၵႄႈလိတ်ႈ မိူဝ်ႈႁဝ်းၶွင်ႈၶမ်ဝႆႉ ႁႃတၢင်းဢွၵ်ႇဢမ်ႇလႆႈ။ ဢၼ်ၼႆႉပိူင်ၼိုင်ႈ။ ဢၼ်ၼႆႉပိူင်ထီႉသွင်ၼႆ ဝေႇတၼႃႇၵေႃႈႁၼ်ဝႆႉယူႇ၊ ၸႂ်ၵေႃႈၽူင်ႉပိဝ်ဝႆႉယူႇ၊ ႁၼ်ပဵၼ်လၢႆဢၼ်ဝႆႉၼႆ။ ၼိုင်ႈ ပေႃးဢၼ်လႂ်မၼ်းႁႅင်း ဝူၼ်ႉဢၼ်ၼၼ်ႉၵေႃႈလႆႈ။ သင်ဝႃႈမၼ်းဢမ်ႇႁၼ် မၼ်းမိူၼ်ၵၼ်မူတ်းမူတ်းၼႆ မိူၼ်ၼင်ႇၵူၼ်းၵၢင်ဝႆႉၼႂ်းပႃႇ၊ မိူၼ်ၽိတ်းတႃၽိတ်းတၢင်းဝႆႉ၊ မိူၼ်ၼင်ႇလိင်းဝႅၼ်ႈၶိုၼ်ႈတူၼ်ႈမႆႉဢႃႈ၊ ၸပ်းၵိင်ႇလႂ်ၵေႃႈႁၵ်း ၸပ်းၵိင်ႇလႂ်ၵေႃႈႁၵ်း။ ၸႂ်ႁဝ်းၼႆႉ မၼ်းမိူၼ်ၼင်ႇလိင်းဢႃႈ၊ ဢမ်ႇႁူႉဝႃႈတေဢွၵ်ႇၸိူင်ႉၼင်ႇႁိုဝ်ၼႆ ႁႂ်ႈႁဝ်းတွင်းဝႆႉလီလီ။ ဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ဢဝ်ဢၼတ်ႉတႃႉၵႂႃႇတတ်းတီႈဝေႇတၼႃႇ ၵမ်းလဵဝ်ၵၼ် သင်ဝႃႈႁဵတ်းလႆႈ။ ၵမ်းၼႆႉ သင်ဝႃႈဢမ်ႇႁဵတ်းလႆႈလႃးလႃးၼႆၵေႃႈ ပွႆႇပႅတ်ႈၵမ်းၼိုင်ႈ ဢၼ်ၸဵပ်းၼၼ်ႉ ဢၼ်တုၵ်ႉၶၼၼ်ႉ ပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ၶဝ်ႈၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ပဵၼ်လူႉ ပဵၼ်လူႉ ပွင်း ပွင်ႇဝႃႈၵိူတ်ႇ ဝႅပ်ႈ ပွင်ႇဝႃႈတၢႆ ပွင်း ၵိူတ်ႇ ဝႅပ်ႈ တၢႆ။ ပေႃးတုၵ်ႉၶမၼ်းပေႃႇၵိူတ်ႇမႃးၼႆ ႁဝ်းၵေႃႈတတ်းဢၼတ်ႉတႃႉၸွမ်း။ ဝူၼ်ႉမွၵ်ႈၵၼ် 1 မိၼိတ်ႉ 2 မိၼိတ်ႉၼႃႇ။ ပေႃးႁၼ်တုၵ်ႉၶ ႁၼ်ၸဵပ်းပဵၼ်ပိူင်ၼိုင်ႈပိူင်လဵဝ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ၊ ဢဝ်ဢၼတ်ႉတႃႉတတ်းၵႂႃႇလီလီၼႃႇ။ ဢၼ်ၼႆႉ လွၵ်းလၢႆးမၼ်း တႃႇတေၵႄႈလိတ်ႈ ၼႂ်းၵၢၼ်ၶွင်ႈၶမ်ႁဝ်း။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်း၊ ယႃႇပေဝႆႉၸႂ်မိူၼ်ၼင်ႇမၢၵ်ႇလေႃႉဝူဝ်း။ မၢၵ်ႇလေႃႉဝူဝ်းၼႆႉ ဢဝ်သတိၼမ်းၼႃႈ၊ ႁဝ်းၵႂႃႇဝူၼ်ႉယူႇဢၼတ်ႉတႃႉ၊ ႁဝ်းဝူၼ်ႉယူႇ ႁဝ်းသမ်ႉဢမ်ႇႁၼ်ဢၼ်တႄႉ။ မၼ်းမိူၼ်ၼင်ႇႁဝ်းဝေႃးရိၵမ်ႇ ဢဝ်သတိၼမ်းၼႃႈ ဢၼ်တီႈႁဝ်းယၢမ်ႈႁဵတ်းမႃး ဢေႃႈ ၸဵပ်းဢေႃႈ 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 ဢေႃႈ ၵႅၼ်ႇဢေႃႈ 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 ဢေႃႈ ၼႆႉၼၼ်ႉ ဢေႃႈ တုၵ်ႉၶဢေႃႈ တုၵ်ႉၶဢေႃႈ ဢၼ်ၼႆႉပွင်ႇဝႃႈ ႁဝ်းဢဝ်သတိၼမ်းၼႃႈ။ ၵေႃႈၼႆ ႁဝ်းသမ်ႉဝူၼ်ႉ ဢၼတ်ႉတ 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 တိၵ်းတိၵ်း ႁဝ်းဢမ်ႇႁၼ်တုၵ်ႉၶတႄႉ ႁဝ်းဢမ်ႇႁၼ်ၸဵပ်းတႄႉၼႆ ႁဝ်းသမ်ႉဝူၼ်ႉ ဢၼတ်ႉတ တိၵ်းတိၵ်းၼႆၵေႃႈ မၼ်းမိူၼ်ၼင်ႇ မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းၼႆ။ ဝူဝ်းၵႂႃႇတူၵ်းတီႈလႂ်ၼႆၵေႃႈ မၼ်းတေၵႂႃႇတူၵ်းတီႈၼၼ်ႈၼႃႇ။ ၸွမ်းၸႂ်ဝူဝ်းလႆႈ။ ပေႃးဢဝ်ႁဝ်းၵႂႃႇတူၵ်းၶုၵ်းၼႆၵေႃႈ မၼ်းတေၵႂႃႇတူၵ်းၶုၵ်း တူၵ်းလုမ် တူၵ်းသင် တူၵ်းၵုမ်ႇ။ ဢၼ်ၼႆႉ ဢမ်ႇဝၢင်းၸႂ်လႆႈ။ ၵေႃႈၼႆ ယႃႇပေဝႆႉၸႂ်မိူၼ်ၼင်ႇဝူဝ်းသွင်တူဝ်ၼႆဝႃႇ။ ပေႃးၸွမ်းၸႂ်ဝူဝ်း ဢဝ်ၸႂ်ဝူဝ်းဝႃႈၼႆ ဢမ်ႇလႆႈၼႆ။ ပေႃးမၼ်းႁၼ်ယိူဝ်ႈယႃႈၶဵဝ်ၼႆၵေႃႈ မၼ်းၶႂ်ႈဝႄႉၵိၼ်၊ ႁၼ်ၼမ်ႉၼႆၵေႃႈ ၶႂ်ႈၵိၼ်၊ ႁၼ်ၵေႃႉႁၼ်ၵူႈမၼ်းၼႆၵေႃႈ ၶႂ်ႈဝႄႉၵႂႃႇႁႃၼႆ။ ပေႃးဢဝ်ၸႂ်ဝူဝ်းဝႃႈၼႆ ဢမ်ႇလႆႈၼႆ။ မိူၼ်ၼင်ႇႁဝ်းႁၼ်ယူႇ ႁဝ်းဢမ်ႇဝူၼ်ႉ၊ ၸႂ်ၽူင်ႉပိဝ်ၵေႃႈႁူႉယူႇ၊ ဢၼ်ၽူင်ႉပိဝ်မၼ်းပဵၼ်သင်ၼႆ ပဵၼ်တုၵ်ႉၶ ႁဝ်းဢမ်ႇဝူၼ်ႉ ပဵၼ်ဢၼတ်ႉတ။ မိူၼ်ၼင်ႇၸဵပ်းၵေႃႈႁၼ်ယူႇ ႁဝ်းဢမ်ႇဝူၼ်ႉ ပဵၼ်ဢၼတ်ႉတ၊ တုၵ်ႉၶၵေႃႈႁၼ်ယူႇ ႁဝ်းဢမ်ႇဝူၼ်ႉ ပဵၼ်ဢၼတ်ႉတၼႆ မၼ်းမိူၼ်ၼင်ႇဝူဝ်း ႁဝ်းၵႂႃႇၸွမ်းၸႂ်ဝူဝ်းၼႆ။ ႁဝ်းမႃးဝူၼ်ႉတူၺ်းလီလီ မိူၼ်ၼင်ႇဢၼ်ပိူၼ်ႈၶပ်းလေႃႉဝူဝ်းၼၼ်ႉ ဢဝ်သၢႆၸိူၵ်ႈၸၼ်ဝႆႉလီလီၼႆဝႃႇ။ ပေႃးဝႃႈမၼ်းၵႂႃႇဝႄႉၵိၼ်ယႃႈ ဝႄႉၵိၼ်ၼမ်ႉၼႆ ယႃႇပေပၼ်မၼ်းဝႄႉဝႃႇ။ ၵွပ်ႈပိူဝ်ႈဝႃႈ ၶၢဝ်းတၢင်းႁဝ်း တီႈမၼ်းတေသိုပ်ႇၵႂႃႇတၢင်းၼႃႈ ထႅင်ႈလူး။ ပေႃးႁဝ်းၵုမ်ႇၵႃႈႁိုဝ် မၼ်းဝႄႉၵိၼ်ယႃႈ ဝႄႉၵိၼ်ၼမ်ႉမူတ်းၼႆၵေႃႈ မၼ်းထိုင်ဢီႈပေႃး တဵၼ်းႁဝ်းတေမိူဝ်းၼၼ်ႉ။ ပေႃးၸွမ်းၸႂ်မၼ်းဝႃႈၼႆ ဢမ်ႇလႆႈဝႃႇ။ မၼ်းၶႂ်ႈႁဵတ်းသင်ၵေႃႈ မၼ်းတေႁဵတ်းတိၵ်းတိၵ်း။ မိူၼ်ၼင်ႇႁဝ်းၶပ်းလေႃႉၼၼ်ႉၼႃႇ ပေႃးၸွမ်းၸႂ်ဝူဝ်း ႁဝ်းယင်းလူဝ်ႇလႆႈထိင်းဝူဝ်းဝႆႉလူး။ ယႃႇပေဝႆႉၸႂ်မိူၼ်ၼင်ႇဝူဝ်းသွင်တူဝ်ၼၼ်ႉၼႆ။ သမ်ႉတေလႆႈဝႆႉၸႂ်မိူၼ်ၼင်ႇႁိုဝ်လႃႇ၊ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်း။ မိုဝ်းၶွၼ်ၼိုင်ႈၸၼ်ၸိူၵ်ႈ၊ မိုဝ်းပၢႆးသၢႆႉၼၼ်ႉ ၸၼ်ၸိူၵ်ႈဝႆႉ။ ၸိူၵ်ႈၼႆႉ မၼ်းမတ်ႉဝူဝ်းဝႆႉတင်းသွင်တူဝ်လူး၊ ၸၼ်ဝႆႉၶဵင်ႈၶဵင်ႈ။ ပေႃးမၼ်းတေဢွၵ်ႇၵႂႃႇၵိၼ်ယိူဝ်ႈယႃႈၼႆၵေႃႈ တိုတ်ႉမၼ်းဝႆႉ။ ၵွပ်ႈပိူဝ်ႈဝႃႈ ႁဝ်းပၼ်မၼ်းၵိၼ်ယဝ်ႉၼႃႇ၊ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၵေႃႈ ၼမ်ႉႁဝ်းၵေႃႈပၼ်ၵိၼ်ဢိမ်ႇ၊ ယႃႈႁဝ်းၵေႃႈပၼ်ၵိၼ်ဢိမ်ႇယဝ်ႉလူး။ ႁဝ်းလူဝ်ႇထိင်းဝူဝ်းႁႂ်ႈလႆႈၼႆဝႃႇ။ ဢဝ်သၢႆၸိူၵ်ႈၸၼ်ဝူဝ်းဝႆႉ မႃးတၢင်း၊ ပေႃးမၼ်းတေၵႂႃႇဝႄႉသၢႆၵေႃႈ ၸၼ်ဝႆႉ၊ ပေႃးတေၵႂႃႇဝႄႉၶႂႃၼႆၵေႃႈ ၸၼ်ဝႆႉ။ သမ်ႇမႃႇတိတ်ႉထိ ဢၼ်ႁဝ်းႁၼ်ၼၼ်ႉၼႃႇ တၢင်းႁၼ်ႁဝ်းၼၼ်ႉ ၶိုဝ်းမၼ်းႁၼ်မၢၼ်ႇမႅၼ်ႈ။ ပေႃးမၼ်းတေၵႂႃႇဝႄႉၵိၼ်ယႃႈၼႆၵေႃႈ ပွင်ႇဝႃႈ ဢတ်ႉတၼႆႉ တီႈၶႃၵဝ် မိုဝ်းၵဝ် ႁူဝ်ၵဝ်၊ ၵႂႃႇဝႄႉၵိၼ်ၼမ်ႉၵေႃႈ ၶႃၵဝ်ၸဵပ်း၊ ၵမ်းပေႃးၵႂႃႇဝႄႉႁႃၵူႈမၼ်းၵေႃႈ ဢလူဝ်း ၵူၼ်ႈၼႃႇ တီႈၽိုၼ်ႉၼႃႇ ၼႆ။ ဢၼ်ၼႆႉ ဢၼ်တရၢႆး ပေႃးၸွမ်းၸႂ်ဝူဝ်းဝႃႈၼၼ်။ မိူၼ်ၼင်ႇႁဝ်းၵူၼ်း တေလႆႈဝႆႉၸႂ် မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆႉ၊ မိူၼ်ၼင်ႇႁဝ်းႁၼ်ပိူၼ်ႈၶပ်းလေႃႉဝူဝ်းၵေႃႈလီ တူဝ်ႁဝ်းလႆႈၶပ်းၵေႃႈလီၼႆႉ ႁဝ်းတေလႆႈၸၼ်ၸိူၵ်ႈဝႆႉၶဵင်ႈၶဵင်ႈ တႃႇဝူဝ်းသွင်တူဝ်ၼၼ်ႉ။ ပေႃးဝႃႈတေဢွၵ်ႇတၢင်းၵူၺ်ႈယဝ်ႉၼႆ ႁဝ်းလူဝ်ႇတိုတ်ႉမႃး၊ ပေႃးတေဢွၵ်ႇတၢင်းသၢႆႉ လူဝ်ႇတိုတ်ႉမႃးတၢင်းသၢႆႉ ယဝ်ႉၵေႃႈ ဢဝ်ၶွၼ်ႉၽၢတ်ႇတၢင်းၶႂႃ၊ ဢဝ်မိုဝ်းၶႂႃယၢပ်ႇၶွၼ်ႉၼႆႉၽၢတ်ႇ၊ ဢဝ်ဢၼတ်ႉတၽၢတ်ႇၵႂႃႇတိၵ်းတိၵ်း။ သင်ဝႃႈမၼ်းတေဢွၵ်ႇတႃႈဢွၵ်ႇတၢင်း မၼ်းတေဝႄႉသၢႆႉဝႄႉၶႂႃယူႇၼႆၵေႃႈ ၸၼ်ယင်းဢမ်ႇၵႂႃႇၼႆၵေႃႈ ဢဝ်ၶွၼ်ႉၽၢတ်ႇမၼ်း၊ ၶွၼ်ႉၽတ်ႉၶွၼ်ႉႁႅမ်မၼ်း ဢၼတ်ႉတတိၵ်းတိၵ်းဢႃႈ။ ပေႃးဢတ်ႉတၵိူတ်ႇၶိုၼ်ႈမႃး တုၵ်ႉၶၵိူတ်ႇၶိုၼ်ႈမႃးၼႆၵေႃႈ ဢဝ်ဢၼတ်ႉတၽတ်ႉၵႂႃႇတိၵ်းတိၵ်းဢႃႈ။ တိုတ်ႉမၼ်းၶဵင်ႈၶဵင်ႈ ယဝ်ႉၵေႃႈ ၽတ်ႉမၼ်းႁႅင်းႁႅင်း ပေႃးမၼ်းၸဵပ်းၸဵပ်း။ ပေႃးပဵၼ်ၸိူင်ႉၼၼ်ၼၼ်ႉယဝ်ႉၼႆၵေႃႈ ဝူဝ်းၵေႃႈ မၼ်းတေထွမ်ႇၵႂၢမ်းႁဝ်းမႃး။ ဝူဝ်းမၢင်တူဝ်ၼႆႉ မၼ်းႁႄၼႃႇ တိုတ်ႉၵႃႈႁိုဝ်ၵေႃႈ မၼ်းၵႂႃႇၸွမ်းတိၵ်းတိၵ်းဢႃႈ။ ယင်းတိုၵ်ႉဝႃႈပဵၼ်ၶႃပဵၼ်မိုဝ်းၵေႃႈ တိၵ်းတိၵ်း ပေႃးထိုင်ၶိင်ႇၵေႃႈ ၶႂ်ႈၽိုၼ်ႉ ၶႂ်ႈၼိုင်တိၵ်းတိၵ်းဢႃႈ။ ပေႃးဝူဝ်းမၢင်တူဝ်တႄႉၵေႃႈ မၼ်းဢမ်ႇပေႃးယၢပ်ႇ၊ ပေႃးတိုတ်ႉၵမ်းၵေႃႈ မၼ်းၵေႃႈႁူႉဢႃႈ။ ဢၼတ်ႉတၼႆႉၵေႃႈ ၵႂႃႇတိၵ်းတိၵ်းဢႃႈ၊ မၼ်းတေသိုပ်ႇၶၢဝ်းတၢင်းၵေႃႈ ငၢႆႈငၢႆႈ။ ဝူၼ်ႉတူၺ်း မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼၼ်ႉၼေႃႈ။ ပေႃးဝူဝ်းသၢႆႉဝူဝ်းၶႂႃမႃးၼႆႉ ပေႃးမၼ်းႁၼ်ဝူဝ်းမၼ်းမႃး မၼ်းၶႂ်ႈၶဝ်ႈၵႂႃႇဢဝ်ဢႃႈ။ ပေႃးမၼ်းႁၼ်တၢင်းၼႆၵေႃႈ မၼ်းၸွမ်းၸႂ်ႁဝ်းဢႃႈ။ ႁဝ်းလူဝ်ႇလႆႈတိုတ်ႉဢႃႈ၊ ပေႃးႁဝ်းတေလဵဝ်ႉသၢႆႉလဵဝ်ႉၶႂႃ တေၵႂႃႇသိုဝ်ႈသိုဝ်ႈၼႆၵေႃႈ ႁဝ်းလူဝ်ႇလႆႈတိုတ်ႉသၢႆၸိူၵ်ႈဝႆႉလီလီ ၶဵင်ႈၶဵင်ႈ ယဝ်ႉၵေႃႈ ဢဝ်ၶွၼ်ႉၽၢတ်ႇၸွမ်းၼႆ။ ဢၼ်ၼႆႉႁွင်ႉဝႃႈ သမ်ႇမႃႇတိတ်ႉထိႁၼ် သမ်ႇမႃႇသင်ႇၵပ်ႉပဝူၼ်ႉၼႆ။ ဢၼ်ၼႆႉၶိုဝ်း မၼ်းၵေႃႈၸင်ႇတေသိုပ်ႇၶၢဝ်းတၢင်းၵႂႃႇ ထိုင်တီႈထိုင်တၢင်းလႆႈ။ ဢၼ်ၼႆႉပိူင်ၼိုင်ႈ။ ယဝ်ႉၵေႃႈၼိုင်ႈ ယႃႇပေၵူဝ်ၼႆ ၸဵပ်းတၢၼ်ႇႁိုဝ် တုၵ်ႉၶတၢၼ်ႇႁိုဝ်ၼႆၵေႃႈ ႁႂ်ႈႁဝ်းမေႃယွမ်းႁပ်ႉလႆႈ။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်တူဝ်တုၵ်ႉၶမၼ်းမူတ်းၼႆ ႁႂ်ႈႁဝ်းမေႃယွမ်းႁပ်ႉတုၵ်ႉၶၼၼ်ႉ။ မၼ်းမီးတီႈၸႂ်ႁူႉ မီးတီႈၸႂ်ဝေႇတၼႃႇ ယွမ်းႁပ်ႉ ႁူမ်ၸူမ်း ယွမ်းႁပ်ႉမၼ်း ယဝ်ႉၵေႃႈ ဝၢင်းပဵၼ်ဢၼတ်ႉတလႆႈ။ သွင် ယႃႇပေၶၢၼ်ႉတိူဝ်ႉ ၶၢဝ်းယၢမ်းပႆႇထိုင်တိူဝ်ႉ။ သၢမ် ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်း။ ၸႂ်ၽူင်ႉပိဝ် ႁၼ်ဝႃႈပဵၼ်တုၵ်ႉၶ ဝူၼ်ႉပဵၼ်ဢၼတ်ႉတ။ ၸဵပ်း ႁၼ်ဝႃႈပဵၼ်တုၵ်ႉၶ ဝူၼ်ႉပဵၼ်ဢၼတ်ႉတ။ တုၵ်ႉၶၼႃႇ ဝူၼ်ႉပဵၼ်ဢၼတ်ႉတ။ ႁဝ်းႁဵတ်းၸိူင်ႉၼႆၵႂႃႇတိၵ်းတိၵ်း ယဝ်ႉၵေႃႈ ယႃႇပေလိုမ်းဝႃႈ ႁဝ်းႁဵတ်းၵၢၼ်သင်၊ ႁဵတ်းၵၢၼ်တႃႇတေဢွၵ်ႇမႄႈၼမ်ႉလူင်သီႇမေႃႈ၊ မႄႈၼမ်ႉတီႈဢၼ်တရၢႆးတီႈသုတ်း ႁွင်ႉဝႃႈ ဢပႃႇယသီႇၽုမ်ႇမိ၊ မႄႈၼမ်ႉမႁႃႇ မႄႈၼမ်ႉပၢင်ႇလၢႆႇသီႇမေႃႈ သီႇမႄႈ၊ မႄႈၼမ်ႉသမုတ်ႉတရႃႇသီႇမႄႈ ဢၼ်တီႈပဵၼ်ႁိူၼ်းၵိူတ်ႇဝၢၼ်ႈၵိူတ်ႇႁဝ်းတႄႉတႄႉ ႁဝ်းလူဝ်ႇဢွၵ်ႇ။ ယဝ်ႉၵေႃႈ ႁႂ်ႈႁဝ်းတိုၼ်ႇ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ တိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ။ ယႃႇပေဢဝ်လွင်ႈတၢင်းလင်မႃးဝူၼ်ႉပဵၼ်လွင်ႈတုၵ်ႉၶ၊ ယႃႇပေဝူၼ်ႉလွင်ႈတၢင်းၼႃႈ ဢဝ်မႃးပဵၼ်လွင်ႈတုၵ်ႉၶ၊ ႁႂ်ႈယူႇၵပ်းပၸ်ႉၸုပၼ်ႇ။ ယၵ်ႉတူၺ်းၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ၊ ယၵ်ႉတူၺ်းရုပ်ႈထၢတ်ႈၼၢမ်ႇထၢတ်ႈ၊ ယဝ်ႉၵေႃႈ ဝေႇတၼႃႇ ယွမ်းႁပ်ႉပဵၼ်ဢၼတ်ႉတ။ ယဝ်ႉၵေႃႈ ယႃႇပေဢၢႆ သၽႃႇဝ ယၢင်ႇၶႂ်ႈၵိူတ်ႇၵေႃႈ ၼမ်ႉလၢႆးၶႂ်ႈလႆ ပွႆႇမၼ်းလႆ၊ ၶႂ်ႈႁၢၵ်ႈ ပွႆႇမၼ်းႁၢၵ်ႈ၊ ယႃႇပေၵၼ်ႈဝႆႉ။ ယဝ်ႉၵေႃႈ ႁႂ်ႈႁဝ်းၶတ်းၸႂ် သိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈမၼ်းပေႃးယဝ်ႉတူဝ်ႈလီငၢမ်း သိုပ်ႇၶၢဝ်းတၢင်းၵႂႃႇထႅင်ႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ၊ သဵင်ဢၼ်လႂ်ၵေႃႈလီ၊ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈႁူ တီႈၸႂ်ၸိူဝ်းၼၼ်ႉ ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ်ဝႆႉဝႃႈ ပဵၼ်ၶွင်ၵဝ်ၼၼ်ႉ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်းယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်းယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်းၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပိုတ်ႇတႃ မိုၼ်းတႃ လွႆးလွႆး။ သင်ဝႃႈ သၽႃႇဝၵေႃႉလႂ် ယင်းပႆႇသုတ်း ပႆႇသဵင်ႈ ပႆႇၵဵင်ႈတိူဝ်းၼႆၵေႃႈ ၶႅၼ်းတေႃႈ သိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈတုၵ်ႉၶမၼ်း ပေႃးသုတ်းသဵင်ႈ ၵဵင်ႈႁၢႆၵႂႃႇၼႆၵေႃႈ ႁဵတ်းၵၢၼ်မၼ်းတေႃႇၵႂႃႇ။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ ၵူႈၵေႃႉၵူႈၵူၼ်းၼႆ တင်ႈၸႂ်တင်ႈၶေႃး ၽႄႇမဵတ်ႉတႃႇထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ထမ်ႇမမိတ်ႉသူၺ်ႇႁဝ်းတင်းသဵင်ႈ တီႈဢၼ်ယူႇၵေႃႈလီ ဢၼ်တီႈတၢႆၵႂႃႇၼၼ်ႉၵေႃႈလီၼႆ ယဝ်ႉၵေႃႈ ၽႄႇထိုင် သတ်ႉတဝႃႇတင်းမူတ်းတင်းသဵင်ႈ တီႈဢၼ်ႁဝ်းလႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ ဢမ်ႇလႆႈတင်ႈၸႂ်ၶႃႈတၢႆၵႂႃႇၼၼ်ႉၵေႃႈလီ ယဝ်ႉၵေႃႈ သတ်ႉတဝႃႇ ဢၼ်ယူႇၼႂ်းဝၢင်းဝတ်ႉၵမ်ႇမထၢၼ်း ဢၼတ်ႉတဝိပတ်ႉသၼႃႇၼၼ်ႉၵေႃႈလီ ဢၼ်တီႈတူဝ် ဢၼ်ႁဝ်းႁၼ် ဢၼ်ႁဝ်းဢမ်ႇႁၼ်လႆႈၼၼ်ႉၵေႃႈလီၼႆ ၶိုဝ်းၶဝ်လႆႈမႃးႁပ်ႉၽွၼ်းလီၵုသူဝ်ႇ တီႈဢၼ်ႁဝ်းလႆႈမႃးႁဵတ်းပတိပတ်ႉ ဢၼတ်ႉတဝိပတ်ႉသၼႃႇ ၶမ်ႈၶိုၼ်းဝၼ်းမိူဝ်ႈၼႆႉၵွၼ်ႇ။ ဢိတင်ႇ မိ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမ်ႇမႃႇ လၽၼ်ႇတု။ ဢိတင်ႇ မိ ပုၺ်ႇၺင်ႇ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်တဵတ်ႇသႅပ်း တႅပ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇ လပ်ႉႁၼ်ႇတု ႁႂ်ႈလႆႈၽွၼ်းလီ ၼင်ႇၵၼ်တင်းၵဝ်ၶႃႈ တင်းသဵင်ႈသေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းၶဝ် ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။